မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ မႂ်ႇသုင်ၶႃႈ။ ဢေႃႈ ႁဝ်းၶႃႈတေဢွၵ်ႇမႃးၽူပ်ႉၵၼ် မိူၼ်ၼင်ႇၵူႈဝၼ်းၵူႈဝၼ်းၶႃႈၼေႃႈ။ ၶၢဝ်းယၢမ်းမိူဝ်ႈၼႆႉ လႆႈဢွၵ်ႇမႃးလိုၵ်ႉဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈဝႃႈ ၼၼ်ႉတူဝ်တၼ်း ၵႂႃႇႁွႆး ၶဵင်ႇသၢင်ႇပုတ်ႉၶႃႈ မိူဝ်ႈၵီႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းဢွၵ်ႇဝႃႇ ၽွမ်ႉၵၼ်ၵႂႃႇ လူႇမၢၵ်ႇမႆႉမၢၵ်ႇတွၵ်ႇ ၵႂႃႇလူႇမွၵ်ႇ လူႇတဵၼ်း တီႈၶဵင်ႇသၢင်ႇပုတ်ႉ ၵျွင်းပႃႇပဝ်ႉ ၵဵင်းမႂ်ႇ မိူင်းထႆးၶႃႈၼေႃႈ။ ယဝ်ႉၵေႃႈ ယဝ်ႉၵၢၼ်တီႈပုၼ်ႉ ယဝ်ႉၵေႃႈ ၼႅတ်ႈမႃး ၵွပ်ႈပိူဝ်ႈဝႃႈ မိူဝ်ႈဝႃး ဢမ်ႇလႆႈသင်ႇဝႆႉ ပေႃႈမႄႈပီႈၼွင်ႉၶဝ် ပေႃးဝႃႈလႆႈသင်ႇဝႆႉတႄႉ မိူဝ်ႈၼႆႉတႄႉ ဝႃႈတေဢမ်ႇဢွၵ်ႇၼႃႇ ၵူၺ်းၵႃႈ ဢမ်ႇလႆႈသင်ႇဝႆႉ ၵေႃႈဝူၼ်ႉဝႃႈ သမ်ႉမီးၵူၼ်းၵမ်ႈၽွင်ႈ သမ်ႉဝႃႈ မိူဝ်ႈၽုၵ်ႈၼႆႉ တေၵႂႃႇၵျွင်း ႁႂ်ႈပိူၼ်ႈႁပ်ႉၶဝ်ႈ ႁဝ်းတေလႆႈၼုင်ႈၶူဝ်းသီႁၢင်ႈဢႃႈ လၢတ်ႈပၼ်ဢိတ်းၼႆၼႆ သမ်ႉမီးၵူၼ်းထူဝ်းၶဝ်ႈမႃး ႁဝ်းၶႃႈၵေႃႈ ၼႅတ်ႈမႃးၶႃႈၼႆႉ ဝႃႈတႄႉတႄႉ ပေႃးလိုၵ်ႉၵေႃႈၶႃႈၼေႃႈ ၵေႃႈႁဵတ်းၵေႃႉၵၼ်ၶႃႈၼေႃႈ။ ဢေႃႈၶႃႈ ဢၼ်မီးပီႈၼွင်ႉၶဝ် ထၢမ်ၶဝ်ႈမႃးဝႃႈ မိူဝ်ႈၽုၵ်ႈၼႆႉ ႁဝ်းတေၵႂႃႇၵျွင်း ႁဝ်းတေၶိုၼ်ႈၵျွင်း ႁဝ်းတေသႂ်ႇသိူဝ်ႈသီႁၢင်ႈဢႃႈ ႁႂ်ႈပိူၼ်ႈႁပ်ႉၶဝ်ႈ ၸိူဝ်းၼၼ်ႉ ၸိူဝ်းပိူၼ်ႈၶႂ်ႈမီးၵေႃႉႁၵ်ႉၼၼ်ႉၵႃႈ ၸိူဝ်းပဵၼ်မၢဝ်ႇပဵၼ်သၢဝ်ၵၼ်ၼၼ်ႉၵႃႈၼေႃႈ။ ၼႆႉၵေႃႈ မီးၵူၼ်းထူဝ်းၶဝ်ႈမႃးၶႃႈ မိူဝ်ႈၵီႈ ၵေႃႈ ၸိူဝ်းၼၼ်ႉလႄႈ မိူဝ်ႈလဵဝ်ၵေႃႈ မႃးပဵၼ်လၢႆးၵၢၼ်ၸိၼ်းသေၶိုၼ်းၶႃႈၼေႃႈ။ ၽူပ်ႉထူပ်းၵၼ်ၼႂ်းၶၢဝ်းယၢမ်း မိူဝ်ႈလဵဝ်လႆႈ 9 မူင်းၶႃႈ ပေႃႈမႄႈပီႈၼွင်ႉၶဝ် 9 မူင်းၶႃႈ။ ၼႆႉၵေႃႈ ၶႃႈတေဢၢၼ်ႇၼႄႁူဝ်ၶေႃႈၼႄႉၼမ်း ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသေ မိူဝ်ႈၼႆႉပဵၼ်ဝၼ်းထီႉ 12 ၶႃႈၼေႃႈ။ ဝၼ်းထီႉ 12 10 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈထႆႇ ၸႅင်ႈၸႅင်ႈလႅင်းလႅင်း ၼႆၶႃႈၼေႃႈ။ ႁူဝ်ၶေႃႈၵႂၢမ်းထၢမ်မီးယူႇဝႃႈ မိူဝ်ႈၼႆႉ ႁဝ်းၶႃႈတေထၢမ်ၼႂ်းၶေႃႈထီႉၼိုင်ႈၵေႃႈ မိူၼ်ၼင်ႇဝႃႈ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ် ၼႆၶႃႈၼေႃႈ။ မိူၼ်ၼင်ႇဝႃႈ ဝၼ်း ၵူၼ်းဢၼ်ၵိူတ်ႇၺႃးပီလိင်းတင်းပီပႄႉ၊ ၵူၼ်းဢၼ်ၵိူတ်ႇၺႃးပီသိူဝ်တင်းပီမႃႉ၊ ၵူၼ်းဢၼ်ၵိူတ်ႇၺႃးပီငိူၵ်ႈတင်းပီမူ ပီၼၵႃး ပီၵႆႇ ပီလိင်း ဝႃႈၵၼ်ၸိူင်ႉၼၼ်ၼႃႇ။ ၵူၼ်းဢၼ်ၵိူတ်ႇပီလႂ်တင်းပီလႂ် ဢမ်ႇမႅၼ်ႈၵၼ် ၼႆၶႃႈၼေႃႈ။ ႁဝ်းၶႃႈတေထၢမ်ၼႂ်းၶေႃႈထီႉၼိုင်ႈၶႃႈၼေႃႈ။ ယဝ်ႉၵေႃႈ ၶေႃႈထီႉသွင် ၶေႃႈထီႉသၢမ် တေထၢမ်ဝႃႈ မိူဝ်ႈၽုၵ်ႈႁဝ်း ၵူၼ်းၸိူဝ်းဢၼ်ထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇၼၼ်ၵေႃႈ ပႆယူႇလီယုပ်ႈယွမ်းၸိူဝ်းၼၼ်ႉ ႁဝ်းၶႃႈတေသႂ်ႇသိူဝ်ႈၶူဝ်းသီသင် ဢၼ်ၼႆႉႁဝ်းၶႃႈတေထၢမ်။ ယဝ်ႉၵေႃႈ မိူဝ်ႈၽုၵ်ႈထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈပိူၼ်ႈႁၵ်ႉ မီးမဵတ်ႉတႃႇၼိူဝ်ႁဝ်း ၼႆၶႃႈၼေႃႈ။ ဢၼ်ၼႆႉပဵၼ်ၶေႃႈထီႉသီႇၶႃႈ တီႈပေႃႈမႄႈပီႈၼွင်ႉၶဝ်ထူဝ်းဝႃႈ မိူဝ်ႈၵႆႈ မီးၵူၼ်းထူဝ်းၵႂႃႇမႃးထၢမ်ဝႃႈ မိူဝ်ႈၽုၵ်ႈၼႆႉ ႁဝ်းတေၵႂႃႇၵျွင်း ႁႂ်ႈပိူၼ်ႈႁၵ်ႉ ႁႂ်ႈမီးမဵတ်ႉတႃႇၼႆႉ တေလႆႈသႂ်ႇသိူဝ်ႈသီသင်ဢႃႈ လုင်းသြႃႇၼႃႇ။ ၶဝ်သိုဝ်ႉဝႆႉၶူဝ်းတႆးၼႆႉ မီးလၢႆသီၼႃႇ ၵေႃႈတေလႆႈသႂ်ႇသီလႂ်ၼႆၵေႃႈ ၶဝ်ႁၢင်ႈႁႅၼ်းဝႆႉ။ မီးၵူၼ်းႁူႉၸၵ်းၵၼ်ၵၼ်ၼေႃႈ ထူဝ်းထၢမ်ၶဝ်ႈမႃးဝႃႈ မိူဝ်ႈၽုၵ်ႈၼႆႉ တေၵႂႃႇၶိုၼ်ႈၵျွင်း တေသႂ်ႇၶူဝ်းတႆးသေ ၵႂႃႇၶိုၼ်ႈၵျွင်း တေလႆႈသႂ်ႇသီသင်ၼႆၶႃႈၼေႃႈ။ ႁႂ်ႈပိူၼ်ႈႁၵ်ႉ ပိူၼ်ႈမီးမဵတ်ႉတႃႇၵၼ်ၼေႃႈ။ ၵမ်းပႃးထွမ်ႇလႆႈၸိၼ်းသေ တေလၢတ်ႈၵၼ်ၼေႃႈ။ ၼႂ်းၶေႃႈထီႉႁႃႈၵေႃႈ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီသင် ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၶၢႆၶူဝ်းၶၢႆၶွင် ႁႂ်ႈၶၢႆလီ မီးၼမ်ႉမျၢတ်ႈၼမ်ႉတွၼ်းၶႃႈၼေႃႈ။ ယဝ်ႉၶေႃႈထီႉႁူၵ်းၵေႃႈ မိူဝ်ႈၽုၵ်ႈၼႆႉ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၵႂႃႇတၢင်းလႂ်ၶႃႈ ပေႃးၶႂ်ႈပိူၼ်ႈႁၵ်ႉႁဝ်း မီးမဵတ်ႉတႃႇတီႈႁဝ်း ႁႂ်ႈပိူၼ်ႈၽီသၢင်သတ်းၵူၼ်းႁၵ်ႉႁဝ်းၼႆၶႃႈၼေႃႈ။ ၼႂ်းၶေႃႈထီႉၸဵတ်းၵေႃႈ ထၢမ်ဝႃႈ ပေႃးဢွၵ်ႇႁေႃဢွၵ်ႇႁိူၼ်းၵႂႃႇတၢင်းလႂ်ၶႃႈ ႁႂ်ႈၵႃႉမျၢတ်ႈၶၢႆမၢၼ် မီးၼမ်ႉမျၢတ်ႈၼမ်ႉတွၼ်းၶႃႈၼေႃႈ။ ၼႂ်းၶေႃႈထီႉပႅတ်ႇၵေႃႈ မိူဝ်ႈၽုၵ်ႈထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီပုၼ်ႈတႃႇတူဝ်ႁဝ်း ႁႂ်ႈပဵၼ်ၽွၼ်းလီပုၼ်ႈတႃႇတူဝ်ႁဝ်းၼႆၶႃႈၼေႃႈ။ ၼႂ်းၶေႃႈထီႉၵဝ်ႈၵေႃႈ တေထၢမ်ဝႃႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးသင်လၢႆလၢႆၶႃႈၼႆၼေႃႈ။ ၼႂ်းၶေႃႈထီႉ 10 ၵေႃႈ မိူၼ်ၼင်ႇဝႃႈ ထၢမ်ၽူႈယိင်းၸိူဝ်းပႃးတွင်ႉၸိူဝ်းၼၼ်ႉ တေသတိမီးတီႈလႂ်ၽွင်ႈၼႆၶႃႈၼေႃႈ။ ၼႆႉပဵၼ်ၵႂၢမ်းထၢမ် 10 ၶေႃႈ ဢၼ်ႁဝ်းၶႃႈထၢမ် ၵူႈဝၼ်းၵူႈဝၼ်း ႁဝ်းၶႃႈလၢတ်ႈမိူဝ်ႈၼႆႉ တႃႇၸႂ်ႉမိူဝ်ႈၽုၵ်ႈ လၢတ်ႈမိူဝ်ႈၼႆႉ တႃႇၸႂ်ႉမိူဝ်ႈၽုၵ်ႈ ႁဵတ်းၼၼ် ၼႆႉပဵၼ်လၢႆးၵၢၼ်ၸိၼ်းသေ ၵူႈဝၼ်းၵူႈဝၼ်းၶႃႈ။ ၵမ်းၼႆႉ ႁဝ်းၶႃႈ တေမီးသိုပ်ႇလွင်ႈ ဢၼ်မိူဝ်ႈဝႃးၼႆႉ လႆႈလၢတ်ႈၵႂႃႇ လွင်ႈတူဝ်ၼပ်ႉ ႁႅင်းတူဝ်ၼပ်ႉ ထၢတ်ႈတူဝ်ၼပ်ႉၶႃႈၼေႃႈ။ လွင်ႈႁႅင်းတူဝ်ၼပ်ႉ လွင်ႈထၢတ်ႈတူဝ်ၼပ်ႉၼႆႉ ႁဝ်းၸိၼ်းသေ လၢတ်ႈထႅင်ႈၼႃႇ။ ဢၼ်ၶႃႈလၢတ်ႈၵေႃႈ ယၢမ်ႈလၢတ်ႈယဝ်ႉ ၵူၺ်းၵႃႈ ၼင်ႇႁိုဝ်တေလႆႈမီးလၢႆလၢႆၵေႃႉ ၸွႆႈသပ်းလႅင်း ႁႂ်ႈပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်ဝႃႇသၼႃႇပႃး ၸိူဝ်းဢၼ်ၶႂ်ႈႁူႉၼၼ်ႉၼေႃႈ၊ ၸိူဝ်းဢၼ်ဝႃႇသၼႃႇပႃး ၸိူဝ်းဢၼ်ၶႂ်ႈႁူႉၼၼ်ႉ ဢၼ်ၶႂ်ႈႁူႉတီႈပွင်ႇၼၼ်ႉၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ မၼ်းမီးတီႈဝႃႇသၼႃႇၵၼ်ၼႃႇၼေႃႈ။ မၢင်ၸိူဝ်းၵေႃႈ ဝႃႇသၼႃႇဢမ်ႇပႃး၊ မၢင်ၸိူဝ်းၵေႃႈ ဝႃႇသၼႃႇပႃး။ ႁဝ်းၶႃႈယွၼ်းၽိတ်ႈပၢင်း ၸိူဝ်းဢၼ်ဝႃႇသၼႃႇပႃးၶႃႈၼေႃႈ။ ယွၼ်းၽိတ်ႈပၢင်းဢဝ် ၸိူဝ်းဝႃႇသၼႃႇပႃး ဢၼ်မိူၼ်ၸိူင်ႉႁဝ်းၶႃႈၼႆႉ ဝႃႇသၼႃႇပႃး လွင်ႈပေႇတၢင်ႇတႃႇလႃး လွင်ႈတႆႈတိၼ်တႆႈဢၢင်း လွင်ႈထၢတ်ႈလေးပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ပေႃးပဵၼ်ပေႇတၢင်ႇၸိၼ်းသေ ၶဝ်ၸမ်ႉမီးထၢတ်ႈႁႃႈထၢတ်ႈ မီးထႅင်ႈထၢတ်ႈမႆႉ မီးထႅင်ႈထၢတ်ႈၶမ်း ႁဵတ်းၼႆၼေႃႈ။ ႁဝ်းၶႃႈၸမ်ႉ ထၢတ်ႈမိူၼ်ၵၼ်ၼႃႇ။ ဢၼ်ၼႆႉၵေႃႈ ပေႃးဝႃႈၸိူဝ်းဝႃႇသၼႃႇပႃးၼႆႉၵေႃႈ ႁဝ်းၶႃႈထွမ်ႇၸွမ်းၵၼ်ၶႃႈၼေႃႈ။ ႁဝ်းၶႃႈတေသိုပ်ႇထၢမ်ၶႃႈ ဢၼ်ႁၢပ်ႇ မိူဝ်ႈၼႆႉၼႆႉ တေထၢမ်ၼႂ်းၶေႃႈထီႉၼိုင်ႈၼႆႉဝႃႈ ၶႃႈႁၢပ်ႇၵၢၼ်ၶုၼ်တင်းလၢႆ ၶဝ်ထုၵ်ႇလီၸႂ်ႉတူဝ်ၼပ်ႉၸိူဝ်းလႂ် ႁႂ်ႈပၼ်ၽွၼ်းလီၶဝ်ၼႆၶႃႈၼေႃႈ။ ၶႃႈႁၢပ်ႇၵၢၼ်ၶုၼ် ဢၼ်ဝႃႈၼၼ်ႉ ၵူၼ်းႁဵတ်းၵၢၼ်ၶုၼ် ၵူၼ်းဢၼ်ၵိၼ်ငိုၼ်းလိူၼ်ၶုၼ်ၼႆၶႃႈၼေႃႈ။ ၵူၼ်းၵိၼ်ငိုၼ်းလိူၼ်ၶုၼ်တင်းလၢႆ ဢၼ်ႁၢပ်ႇၵၢၼ်ၶုၼ် ႁႂ်ႈလႆႈၵိၼ်ငိုၼ်းလိူၼ်ၶုၼ် ဝၢၼ်ႈၶုၼ်မိူင်းၼၼ်ႉၶႃႈ ပိူၼ်ႈႁွင်ႉဝႃႈ ၶႃႈႁၢပ်ႇၵၢၼ်ၶုၼ်ၼႆၶႃႈၼေႃႈ။ ၵူၼ်းၸိူဝ်းႁဵတ်းၵၢၼ်ၶႃႈႁၢပ်ႇၵၢၼ်ၶုၼ်တင်းလၢႆ တေၸႂ်ႉတူဝ်ၼပ်ႉၸိူင်ႉႁိုဝ် ႁႂ်ႈၵႂႃႇမႅၼ်ႈၸွမ်းၼႃႈၵၢၼ်ၶဝ်ၸဝ်ႈၼႆၼေႃႈ။ လႄႈ ၼႂ်းၶေႃႈထီႉသွင်ၵေႃႈ တေထၢမ်ဝႃႈ ၵူၼ်းၵႃႉၵူၼ်းၶၢႆၶဝ်ၼၼ်ႉ ၶဝ်လူဝ်ႇၸႂ်ႉၼမ်ႇပၢတ်ႈၽူင်းၸိူင်ႉႁိုဝ် ႁႂ်ႈမၼ်းမႅၼ်ႈၸွမ်းၼႃႈၵၢၼ်ၶဝ်ၸဝ်ႈ။ ယဝ်ႉၵေႃႈ ၶေႃႈထီႉသၢမ် တေထၢမ်ဝႃႈ သင်ဝႃႈႁဝ်းပဵၼ်ၸဝ်ႈၶွင်ၵိတ်ႉၸၵၢၼ် ဢမ်ႇၼၼ်ၵေႃႈ ပဵၼ်ၵူၼ်းလူင်းဢလၢင်း တေလူဝ်ႇၸႂ်ႉတူဝ်ၼပ်ႉသင်လၢႆလၢႆ ဢၼ်မႅၼ်ႈၸွမ်းၼႃႈၵၢၼ်ၶဝ်ၼႃႇ။ ၼႂ်းၶေႃႈထီႉသီႇ ပေႃးပဵၼ်ၵူၼ်းႁဵတ်းၵၢၼ်ၽၢႆႇပိုၼ်ၽႄႈ ၽၢႆႇၶၢဝ်ႇ ပေႃးပဵၼ်ၵူၼ်းႁဵတ်းၵၢၼ်ၽၢႆႇၶၢဝ်ႇ ၽၢႆႇပိုၼ်ၽႄႈၶၢဝ်ႇ ၸိူင်ႉၼႆၼႃႇ ၶဝ်လူဝ်ႇၸႂ်ႉတူဝ်ၼပ်ႉၸိူင်ႉႁိုဝ် ႁႂ်ႈမႅၼ်ႈၸွမ်းၼႃႈၵၢၼ်ၶဝ်ၼႆၼေႃႈ။ ယဝ်ႉၵေႃႈ ပေႃးပဵၼ်ၽၢႆႇၸေးလေးႁေႃးလိၵ်ႈၶဝ် ဢမ်ႇၼၼ်ၵေႃႈ ၽၢႆႇဢုပ်ႇၽၢႆႇလၢတ်ႈ ၽၢႆႇဢၼ်ၸႂ်ႉသူပ်းၸႂ်ႉလိၼ်ႉ ႁႄႉႁႃလိင်ႉတွင်ႉၼႆႉ သမ်ႉလူဝ်ႇၸႂ်ႉတူဝ်ၼပ်ႉၸိူဝ်းလႂ် ႁႂ်ႈမႅၼ်ႈၸွမ်းၼႃႈၵၢၼ်ၶဝ်ၸဝ်ႈ ၸိူဝ်းၼႆႉၶႃႈ။ ယဝ်ႉၵေႃႈ ၶေႃႈထီႉႁူၵ်းၵေႃႈ ၵူၼ်းဢၼ်ပဵၼ်သြႃႇပေႇတၢင်ႇၶဝ် သြႃႇတူၺ်းလၢႆးမိုဝ်းၶဝ် သြႃႇတူၺ်းၽၢႆႉၶဝ် သြႃႇၸဝ်ႈမိူင်းလူင်ၶဝ် သြႃႇဢၼ်ပၢင်းၽီလူင် ဢၼ်ပိူၼ်ႈႁွင်ႉဝႃႈ လၢင်ႉသူင်းၶဝ် ၸိူဝ်းၼၼ်ႉ ဢမ်ႇၼၼ်ၵေႃႈ သြႃႇဢၼ်ၼင်ႈသမႃႇထိ ၸႂ်ႉႁႅင်းသမႃႇထိ ၼင်ႈတူၺ်းတၢင်းၼႂ်းၼၼ်ႉ လပ်းတႃတူၺ်း ၸိူဝ်းၼၼ်ႉၼေႃႈ။ ၸိူဝ်းၼၼ်ႉလႄႈသင်ၼႆ ဢၼ်လူဝ်ႇၸႂ်ႉတူဝ်ၼပ်ႉၸိူင်ႉႁိုဝ် ႁႂ်ႈမႅၼ်ႈၸွမ်းၼႃႈၵၢၼ်ၶဝ်ၸဝ်ႈၶႃႈၼေႃႈ။ လႄႈၵေႃႈ ၼႂ်းၶေႃႈထီႉၸဵတ်းၵေႃႈ ဢၼ်ၵူၼ်းဢၼ်ႁဵၼ်းထမ်ႇမတြႃး ၽၢႆႇဢၼ်ၼင်ႈသမႃႇထိ ၽၢႆႇဢၼ်ႁဵၼ်းၵၢၼ်ပိင်ႇၺႃႇ ဢၼ်လိုၵ်ႉလိုၵ်ႉလမ်ႇလမ်ႇ ႁႂ်ႈမၼ်းႁွတ်ႈထိုင်ၵႅၼ်ႇ ထိုင်လွၼ်ႉ ထိုင်မွၼ်းမၼ်းၼၼ်ႉ ၵူၼ်းဢၼ်ၶႂ်ႈႁဵၼ်းပိင်ႇၺႃႇ လိုၵ်ႉလမ်ႇၵမ်ႇၽီႇၶဝ်ၸိူဝ်းၼၼ်ႉ မုၼ်ၸဝ်ႈ မုၼ်ၸၢင်း ၸဝ်ႈသၢင်ႇ သြႃႇတေႃႇၶဝ်ၸိူဝ်းၼႆႉၼႃႇ လူဝ်ႇလႆႈၸႂ်ႉတူဝ်ၼပ်ႉၸိူဝ်းလႂ်ၼႃႇ ႁႂ်ႈမၼ်းမႅၼ်ႈၸွမ်းၼႃႈၵၢၼ်ၶဝ်ၸဝ်ႈၼေႃႈ။ သင်ဝႃႈၶဝ်ၸဝ်ႈၶႂ်ႈႁဵၼ်း လွင်ႈထမ်ႇမတြႃးၵေႃႈလီ လွင်ႈသမႃႇထိၵေႃႈလီ ႁႂ်ႈမၼ်းႁူႉထိုင်ၵႅၼ်ႇ ထိုင်ၵႅၼ်ႇမၼ်း ထိုင်လွၼ်ႉ ထိုင်မွၼ်းမၼ်းၼၼ်ႉၼႃႇ တူဝ်ၼပ်ႉၸိူင်ႉႁိုဝ် တေမႅၼ်ႈၸွမ်းၼႃႈၵၢၼ်ၶဝ်ၸဝ်ႈ ၼႆၵေႃႈ တေထၢမ်ၶႃႈ။ ယဝ်ႉၵေႃႈ ၽၢႆႇဢၼ်ပဵၼ်သြႃႇသမႃးပိူၼ်ႈ ဢမ်ႇၼၼ်ၵေႃႈ ၽၢႆႇမေႃသွၼ်ၶဝ်ၸဝ်ႈၼႃႇ ၵူၼ်းဢၼ်လႆႈပူင်သွၼ်ပၼ်ပိူၼ်ႈၼၼ်ႉၼႃႇ ပေႃးၶူးသွၼ်ၼႃႇ ၶူးသွၼ်ၶဝ်ၸဝ်ႈၼႃႇ ၽၢႆႇမေႃသွၼ်ၶဝ် ၽၢႆႇၶူးသွၼ်ၶဝ်ၼၼ်ႉ သမ်ႉလူဝ်ႇၸႂ်ႉတူဝ်ၼပ်ႉၸိူင်ႉႁိုဝ်ၶႃႈ ႁႂ်ႈမႅၼ်ႈၸွမ်းတၢင်းလူဝ်ႇၶဝ် မႅၼ်ႈၸွမ်းၼႃႈၵၢၼ်ၶဝ်ၸဝ်ႈ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တူဝ်ၼမ်ႇပၢတ်ႈ 9 ၶႃႈ မၢႆ 9 ၼႆႉ ၽၢႆႇၵူတ်ႇၸႅတ်ႈ ၽၢႆႇၵူတ်ႇထတ်း ၽၢႆႇထတ်းသၢင် ၽၢႆႇတဵၵ်းပၼ်ႇပိင်ႇၺႃႇသိၼ်ႇ ဢၼ်ၵူၼ်းတႆးႁွင်ႉဝႃႈ ပၢႆးသၢႆးၶႃႈၼေႃႈ။ ၶဝ်ၸဝ်ႈၸိူဝ်းၼၼ်ႉ သမ်ႉလူဝ်ႇလႆႈၸႂ်ႉတူဝ်ၼပ်ႉၸိူင်ႉႁိုဝ်ၶႃႈ ႁႂ်ႈမႅၼ်ႈၸွမ်းၼႃႈၵၢၼ်ၶဝ်ၼၼ်ႉၼႃႇၼေႃႈ။ လႄႈ ၶေႃႈထီႉ 10 ၶႃႈ မိူၼ်ၼင်ႇ CEO ၶဝ် ၼၵ်ႉပေႃးရိႁၢၼ် ၼၵ်ႉဝၢင်းၽႅၼ် ၵူၼ်းဢၼ်ၸႂ်ႉပၢႆးဝူၼ်ႉဢွၵ်းဢေႃၼမ် လူဝ်ႇလႆႈၸႂ်ႉတူဝ်ၼပ်ႉသင် ႁႂ်ႈမၼ်းမႅၼ်ႈၸွမ်းၼႃႈၵၢၼ်ၶဝ်ၸဝ်ႈ ၸိူင်ႉၼႆၶႃႈ။ ၼႆႉပဵၼ် 10 ၶေႃႈ ဢၼ်တေထၢမ်ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၵူၺ်းၵႃႈ ပေႃးတွပ်ႇဢမ်ႇတၼ်း ပေႃးၶၢဝ်းယၢမ်းမၼ်းသဵင်ႈၵႂႃႇၵေႃႈ တေဝႆႉၵိုတ်းတႃႇမိူဝ်ႈၽုၵ်ႈတေႃႇ မိူဝ်ႈႁိုဝ်းတေႃႇ ၼႆၶႃႈၼေႃႈ။ တႄႇမိူဝ်ႈၽုၵ်ႈတႄႉ တေၵိုတ်း 1 ဝၼ်း မိူဝ်ႈႁိုဝ်းၶႃႈ မိူဝ်ႈႁိုဝ်းတေမႃးသိုပ်ႇၶိုၼ်း။ ယဝ်ႉၵေႃႈ ဢၼ်ၵႂၢမ်းထၢမ်တႄႉ ၵိုတ်းယူႇထႅင်ႈတင်းၼမ်ၶႃႈ။ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းမၼ်းတေဢမ်ႇပေႃးလႆႈ ႁဝ်းၶႃႈဢမ်ႇတႅမ်ႈၼႃႇ။ ႁဝ်းၵေႃႈ မိူဝ်ႈၽုၵ်ႈၵေႃႈ တေပွင်ႇလႅင်းဝႆႉဝႃႈ တေၵိုတ်း 1 ဝၼ်းၶႃႈ။ ဝၼ်းဢွၵ်ႇဝႃႇ ဝၼ်းၽြႃးလူင်းမိူင်းၶႃႈ ႁဝ်းၶႃႈ ၽွမ်ႉၵႂႃႇၶိုၼ်ႈၵျွင်း ၵႂႃႇလွင်းမွၵ်ႇၾႆးတဵၼ်း ၵႂႃႇလူႇၵႂႃႇတၢၼ်း ၵႂႃႇၶိုၼ်ႈၵၢင်ၶိုၼ်ႈၵျွင်း ဝၼ်းဢွၵ်ႇဝႃႇဢွၵ်ႇသႃၶႃႈၼႃႇ မိူဝ်ႈၽုၵ်ႈ ပိူၼ်ႈဝႃႈ ဝၼ်းၽြႃးလူင်းမိူင်းၶႃႈၼေႃႈ။ မီးၸိူင်ႉၼႆၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၵမ်းၼႆႉ ႁဝ်းၶႃႈ ၽိတ်ႈပၢင်းၸိၼ်းသေ ႁဝ်းၶႃႈ မႃးဢုပ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်ၶႃႈ။ ဢူဝ်ႇၶေႇ ဢၼ်ၼၼ်ႉၼႃႇ။ မႂ်ႇသုင်ၶႃႈ ၵူႈမိူဝ်ႈၼႆႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ဢဝ် ဢွၼ်ၵၼ်မႃးထွမ်ႇငိၼ်းၸွမ်းၵၼ်ၶႃႈ။ မိူဝ်ႈၼႆႉဝႃႈ ၶူးမိူင်းလီ တေမႃးတွင်ႈထၢမ်ႁၢင်ႈတီႈသိၼ်ႇသႄႇ ယဝ်ႉၵေႃႈ သိၼ်ႇသႄႇၸွင်ႇတေၵႄႈလိတ်ႈလႆႈၸိူင်ႉၼႆၶႃႈၼေႃႈ။ ၵမ်းၼိုင်ႈၶႃႈ။ ၶႃႈ မိူဝ်ႈၼႆႉ သိၼ်ႇသႄႇၵေႃႈ တေဢဝ်တၢင်းႁူႉ ပၢႆးပိင်ႇၺႃႇ ဢၼ်လီလီၼႃႇ ဢၼ်လိုၵ်ႉလမ်ႇၵမ်ႇၽီႇ ဢၼ်ၵူၼ်းဝၢၼ်ႈမိူင်းပိူၼ်ႈ ၶိုၼ်ႈယႂ်ႇမႂ်ႇသုင်လႄႈ ဢၼ်ပိူၼ်ႈပိုတ်ႇသွၼ်ပိုတ်ႇလၢတ်ႈၵၼ်ၼၼ်ႉ ယဝ်ႉၵေႃႈ သိၼ်ႇသႄႇလႆႈၵႂႃႇလဵပ်ႈႁဵၼ်းမႃး ၵႂႃႇႁဵၼ်းႁူႉမႃးၼႃႇ။ ယဝ်ႉ တၢင်းဝၢၼ်ႈႁဝ်းမိူင်းႁဝ်းၵေႃႈ ဢၼ်ဢမ်ႇလႆႈၶဝ်ႈထိုင်ၵေႃႈ တေမီးဝႆႉ၊ ဢၼ်ၶဝ်ႈထိုင်ယဝ်ႉၵေႃႈ ႁိုဝ် ဢၼ်ႁူႉဢၼ်လႅတ်းယဝ်ႉၵေႃႈ တေမီးဝႆႉၶႃႈၵႃႈ။ ၵူၺ်းၵႃႈ သိၼ်ႇသႄႇၵေႃႈ ၶႂ်ႈမႃးဢုပ်ႇမႃးလၢတ်ႈ ပၼ်ပေႃႈမႄႈပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၸွမ်းၵၼ်ထႅင်ႈၼႃႇႁႃႉ။ ဢၼ်ဢမ်ႇယၢမ်ႈငိၼ်းၵေႃႈတေမီး၊ ဢၼ်ယၢမ်ႈႁူႉယၢမ်ႈငိၼ်းယဝ်ႉၵေႃႈ ၸင်ႇဝႃႈၼႆၼေႃႈ။ ဢဝ်လႃႉ တႃႇၵူၼ်းပႃးဝႃႇသၼႃႇၶဝ်ၸဝ်ႈ ဢဝ်လႃႉ ၶူးမိူင်းလီၶႃႈ တွင်ႈထၢမ်လႆႈ။ ဢေႃႈၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း ထႅင်ႈၵမ်းၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီႁဝ်းၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈဢေႃႈ။ ၼႆႉပဵၼ်လၢႆးၵၢၼ်သိၼ်ႇသႄႇၶႃႈ။ မိူဝ်ႈၼႆႉ ဝၼ်းထီႉ 12 10 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ ၶၢဝ်းယၢမ်း 8 မူင်းၵၢင်ၶမ်ႈ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈ ႁႂ်ႈၸႅင်ႈၸႅင်ႈလႅင်းလႅင်းၼႃႇၶႃႈ။ ႁူဝ်ၶေႃႈဢၼ်တေထၢမ်မိူဝ်ႈၼႆႉ မီးၼင်ႇၼႆၶႃႈ၊ မီးၼင်ႇပႃႈတႂ်ႈၶႃႈဢေႃႈ။ ၶေႃႈထီႉၼိုင်ႈ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်းဢီႈသင်လၢႆလၢႆၶႃႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼၼ်ႉၶႃႈ။ မိူဝ်ႈၽုၵ်ႈၼႆႉ တၢင်းၶႄႇပိူၼ်ႈႁွင်ႉဝႃႈပဵၼ်ဝၼ်းပႄႉ ဝၼ်းပႄႉၼႃႇႁႃႉ၊ ဝၼ်းပႄႉပဵၼ်ထၢတ်ႈလိၼ်ၼႃႇႁႃႉ။ ယဝ်ႉၵေႃႈ တူဝ်ပႄႉမၼ်းၵေႃႈပဵၼ်ထၢတ်ႈလိၼ်။ ယဝ်ႉၵေႃႈ ဢမ်ႇမႅၼ်ႈၵၼ်တင်းသင်ၶႃႈ၊ ဢမ်ႇမႅၼ်ႈၵၼ်တင်းဝူဝ်းၶႃႈ။ ဝူဝ်းၵေႃႈသမ်ႉပဵၼ်ထၢတ်ႈလိၼ်ၼႃႇ၊ လိၼ်တေႃႇလိၼ်ဢမ်ႇမႅၼ်ႈၵၼ်ၼႃႇ။ ၼၼ်ႉပွင်ႇဝႃႈႁိုဝ်ၶႃႈ၊ ၼၼ်ႉပွင်ႇဝႃႈ မိူဝ်ႈၽုၵ်ႈ ၽူႈလႂ်သေဢမ်ႇဝႃႈ ဢၼ်ၵိူတ်ႇပဵၼ်ပီတူဝ်သတ်း လိူၼ်တူဝ်သတ်း ဝၼ်းတူဝ်သတ်း ယၢမ်းတူဝ်သတ်း ဢၼ်မႅၼ်ႈတင်းသွင်တူဝ်သတ်းၼႆႉ ဢၼ်ပဵၼ်ပႄႉႁိုဝ် ဢမ်ႇၼၼ်ၵေႃႈ ဢၼ်ပဵၼ်ဝူဝ်းႁိုဝ် လူဝ်ႇလႆႈမီးသတိ ယႂ်ႇယႂ်ႇၼမ်ၼမ် ၼႂ်းၵၢၼ်တီႈတေဢုပ်ႇ တေလၢတ်ႈ တေႁဵတ်း တေၵႂႃႇ တေပႆ တေၶိုင်ပွင်လႄႈ သၢင်ႈတႅင်ႇ ၸွမ်းၼႆႉၵေႃႈ လူဝ်ႇလႆႈမီးသတိတႄႉတႄႉၼႆ ၸင်ႇၵွႆႈတေပူၼ်ႉဢၼ်ၽွၼ်းၸႃႉၽွၼ်းၶီ လွင်ႈဢၼ်ဢမ်ႇလီတင်းသဵင်ႈ ၸိူင်ႉၼႆၶႃႈဢေႃႈ ၶူးမိူင်းလီၶႃႈ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသွင်ၶႃႈ၊ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈၼမ်ႉလဵၵ်ႉၶႃႈဢေႃႈ။ ထၢတ်ႈၼမ်ႉလဵၵ်ႉပဵၼ်ၸိူင်ႉႁိုဝ်ၶႃႈ၊ မိူဝ်ႈၽုၵ်ႈပဵၼ်ဝၼ်းဢၼ်တီႈၵူၼ်းတင်းၼမ်ၼႂ်းၵမ်ႇၽႃႇ မႅၼ်ႈတင်းဝၼ်းဢွၵ်ႇဝႃႇၶွင်ၶမ်းၽြႃးပဵၼ်ၸဝ်ႈႁေ ယဝ်ႉၵေႃႈပဵၼ်ဝၼ်းထၢတ်ႈၼမ်ႉလဵၵ်ႉၼႆလႄႈ ထၢတ်ႈၼမ်ႉလဵၵ်ႉၼႆႉ မိူၼ်ၼင်ႇဢၢႆမူၺ် ဢၢႆမူၺ်ၼၼ်ႉပဵၼ်ၸိူင်ႉႁိုဝ်ၶႃႈ၊ မၼ်းၵတ်းၵတ်းယဵၼ်ယဵၼ်။ မိူဝ်ႈၽုၵ်ႈၼႆႉ တေပဵၼ်ဝၼ်းဢၼ်ၵူၼ်းမီးၼမ်ႉၸႂ်တေႃႇၵၼ်။ မိူဝ်ႈၽုၵ်ႈၼႆႉ တေပဵၼ်ဝၼ်းဢၼ်ၵတ်းၵတ်းယဵၼ်ယဵၼ် ၵတ်းၵတ်းယဵၼ်ယဵၼ် တဵမ်တဵမ်ထူၼ်ႈထူၼ်ႈ ၵူႈၵေႃႉၵူၼ်းၼႃႇ တေလႆႈႁပ်ႉၽွၼ်းလီမိူၼ်ၵၼ် ၵူႈၵေႃႉၵေႃႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈၼမ်ႉလဵၵ်ႉၶႃႈ၊ ပဵၼ်ဝၼ်းၵတ်းယဵၼ်ၶႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉသၢမ်ၶႃႈ၊ မိူဝ်ႈၽုၵ်ႈထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ၊ ပေႃးၵူၼ်းဢၼ်ထၢတ်ႈၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းၸိူဝ်းဢၼ်ပၢႆးယူႇလီယုပ်ႈယွမ်းၸိူဝ်းၼၼ်ႉၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းၼႃႇႁႃႉ သီလမ်ၶႃႈ သီသွမ်ႇၶႃႈ သီၽႃႉၶႃႈ၊ ပေႃးၶႂ်ႈပဵၼ်မိူၼ်ၼင်ႇၶေႃႈထၢမ်ဢၼ်ၶူးမိူင်းလီထၢမ်ၶဝ်ႈမႃးၼၼ်ႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသီႇၶႃႈ၊ မိူဝ်ႈၽုၵ်ႈထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ၊ ပေႃးၶႂ်ႈၽီၵူၼ်းတင်းလၢႆႁၵ်ႉႁဝ်း မီးမဵတ်ႉတႃႇၼိူဝ်ႁဝ်းၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်း ဢၼ်ပဵၼ်သီၶဵဝ်ၼၼ်ႉၶႃႈ။ မိူဝ်ႈၽုၵ်ႈ ပေႃးၽႂ်ၶႂ်ႈၵႂႃႇၵၢၼ်ႇၵႂႃႇၸွင်း ၵႂႃႇၶဝ်ႈၵႄႈၵူၼ်းၼမ် ၽႂ်ႁၼ်ၵေႃႈယုမ်ႉသႂ်ႇၼႃႇ၊ ၽႂ်ႁၼ်ၵေႃႈတုမ်ႉတၵ်ႉ ၽႂ်ႁၼ်ၵေႃႈလၵ်ႉႁၵ်ႉ ၽႂ်ႁၼ်ၵေႃႈဢီးလူ။ ပေႃးၶႂ်ႈပဵၼ်ၸိူင်ႉၼႆၸိုင် ႁႂ်ႈသႂ်ႇသိူဝ်ႈၶူဝ်းသီသင်ၶႃႈ၊ သီၶဵဝ်ၶႃႈ။ မိူဝ်ႈၵျွင်းမိူဝ်ႈၽုၵ်ႈ သႂ်ႇသီၶဵဝ်မိူဝ်းၶႃႈၼေႃႈ။ ဢၼ်ပဵၼ်ပီႈၼွင်ႉၵေႃႈလီ ဢၼ်ပဵၼ်ပေႃႈမႄႈၵေႃႈလီ ဢၼ်ပဵၼ်ဢူၺ်းၵေႃႉၵေႃႈလီ ဢၼ်ပဵၼ်ၸူႉႁၵ်ႉႁဝ်းၵေႃႈလီ ဢၼ်ပဵၼ်ဢၼ်လၵ်ႉႁၵ်ႉႁဝ်းၸွမ်းၼၼ်ႉၵေႃႈလီၼႃႇႁႃႉ ၶဝ်တေႁၵ်ႉႁဝ်းမၼ်းလိူဝ်ၵဝ်ႇ ၶဝ်တေမီးမဵတ်ႉတႃႇၼိူဝ်ႁဝ်း ၶဝ်တေဢီးလူႁဝ်း ၸိူင်ႉၼႆၶႃႈၼေႃႈ။ ပေႃးၼၼ် ပေႃးၶႂ်ႈႁႂ်ႈၽီသၢင်သတ်းၵူၼ်းမီးမဵတ်ႉတႃႇၼိူဝ်ႁဝ်း မိူဝ်ႈၽုၵ်ႈထုၵ်ႇလီသႂ်ႇသီၶဵဝ် မိူဝ်းၵျွင်းၶႃႈ။ ဢဝ်ၶႃႈ ၵႂၢမ်းထၢမ်ၶေႃႈထီႉႁႃႈၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၶႃႈ။ ဢေႃႈၶႃႈ မိူဝ်ႈၽုၵ်ႈ သင်ၽႂ်ၶၢႆၶူဝ်း တႄႇပၢင်ၶူဝ်းဝႆႉ ၼႂ်းၵၢၼ်ၼႂ်းၵျွင်း ဝၼ်းဢွၵ်ႇဝႃႇၼႆၸိုင် ႁႂ်ႈလႆႈသႂ်ႇသိူဝ်ႈၶူဝ်း သီလိူင်ၶႃႈ သီၵေႃႇၾီႇၶႃႈ ဢမ်ႇၼၼ်ၵေႃႈ သီၼိူဝ်ႉ ပေႃးဢမ်ႇၼၼ် သီသူမ်ႈမႃးၸွၵ်းၶႃႈ။ ပေႃးသႂ်ႇၸိူင်ႉၼႆၸိုင် ၶၢႆၶူဝ်းၼႂ်းၵၢၼ်ၼႂ်းၵျွင်းၵေႃႈ တေဢွင်ႇမၢၼ် တေလႆႈႁၼ်ၼမ်ႉတွၼ်းၽွၼ်းလီမၼ်း တေလႆႈၼမ်ႉယွၼ်ႉမၼ်း တေလႆႈ ၼမ်ႉမျၢတ်ႈၼမ်ႉ တူဝ် တေလႆႈၼမ်ႉမျၢတ်ႈၼမ်ႉတူဝ်မၼ်း။ ပေႃးၼၼ်ၸိုင် မိူဝ်ႈၽုၵ်ႈ သင်ၶၢႆၶူဝ်းၼႂ်းၵၢၼ်ၼႂ်းၵျွင်း သႂ်ႇသီလိူင်ၶႃႈလႄႈ။ ၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉႁူၵ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ ပေႃးၶႂ်ႈၽီသၢင်သတ်းၵူၼ်း ႁၵ်ႉႁဝ်း မီးမဵတ်ႉတႃႇၼႆၶႃႈ။ ၼႃႇ မိူဝ်ႈၽုၵ်ႈၼႃႇႁႃႉ ထၢမ် ဢေႃႈ ထုၵ်ႇလီဢွၵ်ႇႁေႃ ဢွၵ်ႇႁေႃႁိူၼ်း ဢၼ်ၼႆႉ ႁဝ်းသိၼ်သေ တေဢွၵ်ႇတူဝ်ပၼ်ဢိတ်းၶႃႈၼေႃႈ။ ၵေႃႉဢၼ်ၸိုဝ်ႈၼူၵ်ႉၼူၵ်ႉ ၶဵၼ်ၶဝ်ႈမႃးဝႃႈ ไม่ใช่ครับ ၼႆၶႃႈဝႃႈၼေႃႈ။ မီးလွင်ႈသင်ၶႃႈ ဢၼ်ၸဝ်ႈၼႆႉ ဢၼ်သိၼ်သေလၢတ်ႈၼႆႉ ပဵၼ်ပၢႆးသိၼ်သေၶႃႈၼေႃႈ၊ ပဵၼ်ပၢႆးပိၺ်ႇၺႃႇသိၼ်သေ ပဵၼ်ပၢႆး ပေႇတၵ်ႉၵရႁႃႈထၢတ်ႈၶႃႈ၊ ဢမ်ႇၸႂ်ႈၸွမ်းၼင်ႇၸဵတ်းလုၵ်ႈဝၼ်းၶႃႈၼေႃႈ။ ပေႃးဝႃႈဢမ်ႇၸႂ်ႈၼႆၵေႃႈ မၼ်းၵေႃႈဢမ်ႇၸႂ်ႈမိူၼ်ၼင်ႇဢၼ် 84,000 ၵျၢမ်းၽႃႈၵျၢမ်းမၼ်းၼႃႇ။ မၼ်းၵေႃႈဢမ်ႇၸႂ်ႈမိူၼ်ၼင်ႇၵျၢမ်းၶဝ် ၵျၢမ်းၼူၵ်ႉၼူၵ်ႉၶဝ်ၸဝ်ႈၼေႃႈ၊ ဢၼ်ၼႆႉပဵၼ်ၵျၢမ်းသိၼ်သေၶႃႈ ၼႃႇႁႃႉ။ ဢဝ်လႃႉ ဢမ်ႇၵႆႉထၢမ် ဢူဝ်ႇၶေႇ ထုၵ်ႇလီဢွၵ်ႇႁေႃ ဢူဝ်ႇၶေႇ ၵႂႃႇတၢင်းလႂ် မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းတၢဝ်း ၸဵင်ႇၸၢၼ်းဝၼ်းဢွၵ်ႇၶႃႈ၊ ၸဵင်ႇၸၢၼ်းဝၼ်းဢွၵ်ႇ ၵႂႃႇၸူးၸဵင်ႇၸၢၼ်းဝၼ်းဢွၵ်ႇ သိုဝ်ႈသိုဝ်ႈၶႃႈ။ ၽီသၢင်သတ်းၵူၼ်း တေမီးမဵတ်ႉတႃႇၼိူဝ်ႁဝ်းၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉၸဵတ်းၶႃႈ။ ဢၼ်မၼ်းၸႂ်ႈပဵၼ်ၸိူင်ႉၶႃႈ ၼူၵ်ႉၼူၵ်ႉ ၶဵၼ်ၶဝ်ႈမႃးၶႃႈလူး၊ ဢၼ်ၸႂ်ႈၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ၼူၵ်ႉၼူၵ်ႉဝႃႈဢမ်ႇၸႂ်ႈၼႆ ဢၼ်ၸႂ်ႈပဵၼ်ၸိူင်ႉၶႃႈ ၶဵၼ်ၶဝ်ႈမႃးၶႃႈလူး။ သိၼ်သေၶႂ်ႈႁူႉၶႃႈ။ ထၢမ် ၵႂၢမ်းထၢမ်ၶေႃႈထီႉၸဵတ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးၼမ်ႉမျၢတ်ႈၼမ်ႉတွၼ်းၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၼႃႇႁႃႉ ၵႂႃႇတၢင်းၸၢၼ်းသိုဝ်ႈသိုဝ်ႈၶႃႈ၊ ၵႃႉၶၢႆတေမီးၼမ်ႉမျၢတ်ႈၼမ်ႉတူဝ်ၶႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉပႅတ်ႇၶႃႈ။ ဢေႃႈၶႃႈ။ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီ လႄႈ ပၼ်ၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈ။ မိူဝ်ႈၽုၵ်ႈၼႃႇႁႃႉ တၢင်းၶႄႇပိူၼ်ႈႁွင်ႉဝႃႈ ပဵၼ်ဝၼ်းသိဝ်းၼႆၶႃႈ။ ၼူၵ်ႉၼူၵ်ႉၶႃႈ တၢင်းပၢႆးၼူၵ်ႉၼူၵ်ႉၶဝ် မိူဝ်ႈၽုၵ်ႈ ပိူၼ်ႈႁွင်ႉဝၼ်းသင်ၶႃႈ။ သိၼ်သေ ၶဵၼ်ၶဝ်ႈမႃးဢိတ်းလူး သိၼ်သေၶႂ်ႈႁူႉ။ ဢၼ်ၼူၵ်ႉၼူၵ်ႉဝႃႈ မၼ်းဢမ်ႇၸႂ်ႈၶႃႈၼႆၼႆႉ မၼ်းဢမ်ႇၸႂ်ႈလွင်ႈသင်ၶႃႈ။ ၶဵၼ်ၶဝ်ႈမႃး သိၼ်သေၶႂ်ႈႁူႉ။ ဢၼ်မၼ်းၸႂ်ႈသမ်ႉ ပဵၼ်ၸိူင်ႉၶႃႈ ၼူၵ်ႉၼူၵ်ႉ သပ်းလႅင်းမႃးပၼ် သိၼ်သေ ႁႂ်ႈပွင်ႇၸႂ်ဢိတ်းၶႃႈ။ ပီႈၼွင်ႉႁဝ်း ဢၼ်တူၺ်းၼႂ်းၼႆႉၵေႃႈ တေလႆႈႁူႉၸွမ်းၵၼ်ၶႃႈ။ ဢၼ်ၼူၵ်ႉၼူၵ်ႉဝႃႈ ဢမ်ႇၸႂ်ႈ မၼ်းဢမ်ႇၸႂ်ႈလွင်ႈသင်၊ ယဝ်ႉ ဢၼ်ၸႂ်ႈမိူၼ်ၼင်ႇၼူၵ်ႉၼူၵ်ႉၼႆႉ မၼ်းပဵၼ်လွင်ႈသင်ၼႆ သိၼ်သေၵေႃႈ ၶႂ်ႈႁူႉတႄႉတႄႉၶႃႈၼေႃႈ။ ဢဝ်လႃႉ မိူဝ်ႈၽုၵ်ႈ တၢင်းၶႄႇပိူၼ်ႈႁွင်ႉဝၼ်းသိဝ်းၶႃႈၼေႃႈ။ ဝၼ်းသိဝ်းၼႃႇ ၼႆႉပွင်ႇဝႃႈ ပဵၼ်ဝၼ်းတီႈႁဝ်းၵဵပ်းႁွမ်တွမ်ၸူႉတေလီၼႃႇႁႃႉ။ ယဝ်ႉၵေႃႈ ပဵၼ်ဝၼ်းတီႈ မႃးတေပိုတ်ႇၼႃႈၵၢၼ်မႂ်ႇ မႃးတေႁဵတ်းၵၢၼ်ၵႃႉၶၢႆၼႃႇ တႄႇၸႃႉပထမၵေႃႈ တင်ႈၵႃႉၶၢႆ ၵေႃႈမႃးတေပဵၼ်ဝၼ်းၼၼ်ႉ ဢွၵ်ႇတႃႈဢွၵ်ႇတၢင်း ၵႂႃႇႁႃငိုၼ်းႁႃၶမ်း ႁႃၸူၵ်ႈႁႃလၢပ်ႈၼႃႇႁႃႉ။ မႃးတေပဵၼ်သိုဝ်ႉႁိူၼ်းမႂ်ႇ သိုဝ်ႉၼႃႈလိၼ်မႂ်ႇ ဢမ်ႇၼၼ်ၵေႃႈ တေပဵၼ်တႅင်ႇငၢၼ်းမင်ႇၵလႃႇသွင်ႇၼႆၼႃႇႁႃႉ။ ပေႃးပဵၼ်ပုတ်ႉထၽႃႇသႃႇတႄႉ ဢမ်ႇပဵၼ်ၵေႃႈၶႃႈၼႃႇႁႃႉ တႅင်ႇၵေႃႈ မၼ်းဢွၵ်ႇဝႃႈ လႄႈၵေႃႈ ၸွမ်းၼႆႉၼႆႉ ပဵၼ်ယွတ်ႈ ပဵၼ်ၼမ်ႇပၼ်ႇၼိုင်ႈ ၼႂ်းဝၼ်းမင်ႇၵလႃႇတင်းသဵင်ႈ ယဝ်ႉပဵၼ်ဝၼ်းလီယၢင်ႇထႅင်ႈၶႃႈၼႆ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းလီတီႈႁဝ်းတေလူင်းၶေႃႈမၢႆမၵ်းမၼ်ႈ တႃႇႁဝ်းတေႁဵတ်းၼႃႈၵၢၼ် ပိူၼ်ႈႁွင်ႉထုရၵိတ်ႉၼႃႇ လႄႈၵေႃႈ ပဵၼ်ဝၼ်းလီတႄႉတႄႉ တီႈႁဝ်းဢမ်ႇလီၸုတ်ႈ ဢမ်ႇလီလုတ်ႈ ဢမ်ႇလီၶၢတ်ႇၼၼ်ႉၶႃႈၼေႃႈ။ ထုၵ်ႇလီႁဵတ်းမဵဝ်းလႂ်မဵဝ်းၼိုင်ႈ ၵေႃႇၸႃႉပထမႁဵတ်းၵႂႃႇ ဢမ်ႇဝႃႈတေပဵၼ်ၵဵပ်းငိုၼ်းၵဵပ်းၶမ်းၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ ၼႂ်းဝၼ်းမိူဝ်ႈၽုၵ်ႈၼႃႇႁႃႉ ႁဝ်းၵဵပ်းငိုၼ်းၵဵပ်းၶမ်းၼႃႇႁႃႉ ငိုၼ်းၶမ်းႁဝ်းၼႆႉၼႃႇ လူႇတၢၼ်းၵေႃႈ ပွတ်းပုၼ်ႈၼိုင်ႈ ႁႅၼ်းဝႆႉ တႃႇတီႈတေၸႂ်ႉၸၢႆႇၵေႃႈ ပုၼ်ႈၼိုင်ႈ ႁႅၼ်းဝႆႉၼႃႇႁႃႉ။ ဢမ်ႇၸၢင်ႈဝႃႈလူးၶႃႈၼေႃႈ ဢမ်ႇၸၢႆႇၼႆ ဢမ်ႇဝႃႈလႆႈ။ ၵူၺ်းၵႃႈ ပုၼ်ႈၼိုင်ႈၼႆႉ ႁဝ်းႁွမ်တွမ်ၸူႉဝႆႉလႄႈၼႃႇႁႃႉ ႁဝ်းၵဵပ်းသႂ်ႇဢွမ်သိၼ်ၵေႃႈလႆႈ သႂ်ႇမေႃႈငိုၼ်းၵေႃႈလႆႈ သႂ်ႇတူႈသဵပ်ႉၵေႃႈလႆႈ သႂ်ႇပၢၼ်ႇ သႂ်ႇထၼႃးၶၢၼ်းၵေႃႈလႆႈ။ ငိုၼ်းၵွၼ်ႈၼၼ်ႉၼႃႇ မၼ်းတေဢွၵ်ႇမႃးပဵၼ်ၶီႈတွၵ်ႇမွၵ်ႇတူၵ်း မၼ်းတေဢွၵ်ႇမႃး မၼ်းတေပဵၼ်ငဝ်ႈငုၼ်းၵုၼ်းၵဝ်ႉ ႁဵတ်းႁိုဝ်တေပဵၼ် ၽၢႆႇတီႈၶႂၢင်ႉၵၼ်ၶဝ်ႈမႃး ပိူၼ်ႈႁွင်ႉငိုၼ်းၽၼ်ထူင်ၼႆၶႃႈဝႃႈၼေႃႈ။ ပေႃးၼၼ် မိူဝ်ႈၽုၵ်ႈပဵၼ်ဝၼ်းဢၼ်ထုၵ်ႇလီၵဵပ်းငိုၼ်းၶႃႈ။ ပေႃးႁဝ်းၵဵပ်းငိုၼ်းၼႂ်းဝၼ်းမိူဝ်ႈၽုၵ်ႈၼႆႉ ဢဝ်ၼႆႉၵႂႃႇတင်းပီ ငိုၼ်းၶမ်းႁဝ်းၼႆႉ လၢႆးၸၢႆႇတေၵႄႇ ဢၼ်ၶဝ်ႈမႃးတေၼမ်ၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈပဵၼ်ဝၼ်းလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ တီႈႁဝ်းတေယွၼ်း မင်ႇၵလႃႇသွင်ႇမႃးႁိုင်ယဝ်ႉ ဢမ်ႇမီးလုၵ်ႈဢမ်ႇမီးတဝ်ႈ ပဵၼ်ဝၼ်းလီၶႃႈ ၼႂ်းၵၢၼ်တီႈႁဝ်းတေယွၼ်းလုၵ်ႈယွၼ်းတဝ်ႈၼႃႇႁႃႉ ၵေႃႈတေလႆႈလုၵ်ႈလီလုၵ်ႈမင်ႇၵလႃႇၶဝ်ႈမႃးၼႃႇႁႃႉ။ ပဵၼ်ဝၼ်းလီတီႈႁဝ်းတေၶဝ်ႈႁပ်ႉတမ်ႇၼႅင်ႇ ၶဝ်ႈႁပ်ႉၸၼ်ႉထၢၼ်ႈၼႃႇႁႃႉ ၶဝ်ႈႁပ်ႉယႃႇထူးၸၼ်ႉၼႃႇ။ ယဝ်ႉၵေႃႈပဵၼ်ဝၼ်းလီ မိူၼ်ႁဝ်းဝႃႈၼၼ်ႉၼႃႇ ပဵၼ်ဝၼ်းလီသင်ၶႃႈ၊ ပဵၼ်ဝၼ်းဢၼ်လီ ဢၼ်ထုၵ်ႇလီဝၢင်းတဵင်းၶႃႈၼႃႇ။ တဵင်းမႂ်ႇပဵၼ်ၽႃႈႁူမ်ႇၶူဝ်းၼွၼ်း မႂ်ႇပဵၼ်ၽႃႈၵွမ်း မႂ်ႇပဵၼ်ၽႃႈမွၼ်ႁူဝ် မႂ်ႇၸွမ်းၼႆႉ လီၶႃႈၼေႃႈ။ ပဵၼ်ဝၼ်းလီ တီႈထုၵ်ႇလီ ပိုတ်ႇႁေႃ ပိုတ်ႇႁိူၼ်း ပိုတ်ႇသႅင်ႇ ပိုတ်ႇလၢၼ်ႉ မိူၼ်ႁဝ်းဝႃႈၼၼ်ႉယဝ်ႉ။ ယဝ်ႉၵေႃႈ လီလွင်ႈသင်ၶႃႈ၊ လီလွင်ႈ ႁေႃႁိူၼ်းႁဝ်းမၼ်း ယႃႉၵုင်ႇၵၢဝ်ၼမ်ၼႆႉ ၽဵဝ်ႈလႄႈၼႃႇ။ ဢမ်ႇၼၼ်ၵေႃႈ ႁေႃႁိူၼ်းႁဝ်းမၼ်း မူတ်းသႂ်လီၵေႃႈ ပတ်းၽဵဝ်ႈလႄႈ။ ဢမ်ႇၼၼ်ၵေႃႈ ႁေႃႁိူၼ်းႁဝ်းမၼ်း မီးတီႈလူႉတီႈလႅဝ် ၼမ်ႉၸိုမ်းဝႆႉ ၽၵ်းတူမၼ်းမီးသဵင်ၵရွၵ်ႉ မၼ်းလီမႄးၶႃႈ ႁိုဝ်မၼ်းလီ။ ယဝ်ႉၵေႃႈ ႁဝ်းတေ ၵူၼ်းၼႂ်းႁေႃၼႂ်းႁိူၼ်းႁဝ်း တေၵၢမ်ႇလီၵႂႃႇတင်းပီၶႃႈၼေႃႈ။ မိူဝ်ႈၽုၵ်ႈ ပဵၼ်ဝၼ်းလီယၢင်ႇၶႃႈ၊ ပဵၼ်ဝၼ်းလီလီလီၼႃႇ။ ပေႃးဢၼ်ၼႆႉ ႁဝ်းလၢတ်ႈပၢႆးသိၼ်သေၶႃႈၼေႃႈ ၼႃႇ၊ ဢမ်ႇၸႂ်ႈလွင်ႈၼၼ်ႉၵေႃႈ ႁဝ်းလၢတ်ႈၽိူဝ်ႇၵူႈၸၢဝ်းၶိူဝ်းၶႃႈ။ ပေႃးၼၼ် ႁဝ်းတေလၢတ်ႈၼႆႉ ႁဝ်းလၢတ်ႈၽႃႇမႆႉပႄႇတႃၶႃႈ၊ ႁဝ်းလၢတ်ႈၽိူဝ်ႇၵူႈၸၢဝ်းၶိူဝ်းၼႃႇ။ ဢၼ်ၼႃႇ တႆးႁဝ်းတေဢမ်ႇႁဵတ်းၵေႃႈ တႅင်ႇငၢၼ်းၼႃႇ၊ ၵေႃႈတၢင်ႇၸၢဝ်းၶိူဝ်းပိူၼ်ႈထိုဝ်ၵေႃႈ တႅင်ႇၵေႃႈမီး။ ပေႃးၼၼ် တႅင်ႇငၢၼ်းလႆႈမိူဝ်ႈၽုၵ်ႈ။ ပဵၼ်ဝၼ်းၼင်ႇၶႃႈ ပၵ်းသဝ်ၸွမ်ၵေႃႈလႆႈၶႃႈ မိူဝ်ႈၽုၵ်ႈၼႆႉ။ ပဵၼ်ဝၼ်းၼင်ႇထႅင်ႈ သဵၼ်းသၼ်ယႃး လူင်းၶေႃႈမၢႆ မိူၼ်ႁဝ်းဝႃႈၼၼ်ႉ ၵႂႃႇလႆႈယဝ်ႉ။ ထုၵ်ႇလီၶုတ်းလိၼ်ၵေႃႈလႆႈၶႃႈၼႃႇ ဝၼ်းမိူဝ်ႈၽုၵ်ႈၼၼ်ႉ ပေႃးတၢင်းၶႄႇႁဝ်းၶႃႈၼႃႇ။ ယဝ်ႉၵေႃႈ ဢၼ်ၼႆႉၶႃႈ ပဵၼ်လွင်ႈဢၼ်လီႁဵတ်းၼႂ်းဝၼ်းမိူဝ်ႈၽုၵ်ႈ တႄႇၸႃႉၵေႃႇၸႃႉ ပထမ ႁဵတ်းၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ ၵူႈမိူဝ်ႈလီၶႃႈ။ ဢေႃႈၶႃႈ ၵမ်းၼႆႉ ဢေႃႈ မီးထႅင်ႈၶေႃႈၼိုင်ႈ။ ဢေႃႈၶႃႈ ၽဝ်ၽီတၢႆ ၸုၼ်ႉၽီတၢႆ ပႅတ်ႈၵူၼ်းတၢႆၵေႃႈလီၶႃႈၼႃႇ ဝၼ်းမိူဝ်ႈၽုၵ်ႈၼႆႉ။ ဢေႃႈၶႃႈ။ ဢေႃႈၶႃႈ။ ၵမ်းၼႆႉ ၶေႃႈထၢမ်ၶေႃႈထီႉၵဝ်ႈၶႃႈ။ မိူဝ်ႈၽုၵ်ႈ ဢၼ်ဢမ်ႇလီႁဵတ်း မီးသင်လၢႆလၢႆၶႃႈ။ မိူဝ်ႈၽုၵ်ႈ ဢၼ်ဢမ်ႇလီႁဵတ်းၼၼ်ႉ မီးသွင်လွင်ႈၶႃႈ။ ၼိုင်ႈ ယႃႇပေႁႂ်ႈမၼ်းမီး ၶေႃႈပလိၵ်ႈ ပိူၼ်ႈႁွင်ႉဝႃႈ ၶေႃႈ ယႃႇပေႁႂ်ႈမၼ်းမီးၾွင်ႉလွင်ႉ ယႃႇပေႁႂ်ႈမၼ်းမီး မိူၼ်ၼင်ႇဝႃႈ လွင်ႈၵူတ်းမၢႆၶဝ်ႈမႃးၵဵဝ်ႇၶွင်ႈ ယႃႇပေပိုတ်ႇဢမူႉတြႃး ၼႂ်းဝၼ်းၽုၵ်ႈၼၼ်ႉၼႆၶႃႈ။ ႁဝ်းၶႃႈလၢတ်ႈႁႂ်ႈ ပေႃးပိုတ်ႇ ႁဝ်းတေၵၢၼ်ႉပိူၼ်ႈ။ ယဝ်ႉၵေႃႈ ၶေႃႈထူၼ်ႈသွင် ႁဝ်းယႃႇပေ တႄႇၸႃႉပထမလႄႈ ႁဵတ်းၵေႃႇတင်ႈ ဢၼ်ပဵၼ်သွင်ႇၾႆး တဝ်ၾႆး ၸိူဝ်းၼၼ်ႉၶႃႈ ဢမ်ႇလီႁဵတ်းၶႃႈၼေႃႈ။ ပေႃးႁဵတ်းၸၢင်ႈပဵၼ်ၽေးမႃးတၢင်းလင်ၶႃႈ။ သွင်ၶေႃႈၼႆႉၶႃႈ ဢၼ်ဢမ်ႇလီႁဵတ်း ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ။ ဢေႃႈၶႃႈ ၶေႃႈထၢမ်ၶေႃႈထီႉ 10 ၶႃႈ။ ၽူႈယိင်း မိူဝ်ႈၽုၵ်ႈၼႆႉၶႃႈၼႃႇ မိူဝ်ႈၽုၵ်ႈၼႆႉ ၽူႈယိင်းၸိူဝ်းဢၼ်ပႃးတွင်ႉပႃးသၼ်ႇထေႇ မႄႈမၢၼ်းၶဝ်ၼႆႉ လူဝ်ႇလႆႈသတိဝီႇရိယၼၼ်ႉ မီးတီႈသင်ၽွင်ႈၶႃႈ။ မီးသွင်ၶေႃႈၶႃႈ။ တဵင်းၼွၼ်းႁႂ်ႈလႆႈႁွင်ႈၼွၼ်းၶႃႈ။ ယႃႇပေၵႂႃႇၼွၼ်းတဵင်းမႂ်ႇ ယႃႇပေၵႂႃႇၼွၼ်းႁွင်ႈမႂ်ႇ တီႈႁဝ်းဢမ်ႇယၢမ်ႈၼွၼ်း ဢမ်ႇယၢမ်ႈၼင်ႈၼိူဝ် ဢမ်ႇယၢမ်ႈၼွၼ်းၼိူဝ် ၸိူဝ်းၼၼ်ႉ ယႃႇပေၵႂႃႇၼွၼ်းၶႃႈၼေႃႈ။ ပဵၼ်လွင်ႈဢၼ်တီႈလူဝ်ႇလႆႈဝႄႈ ၼႂ်းဝၼ်းၽုၵ်ႈၼၼ်ႉၶႃႈ။ လူဝ်ႇလႆႈမီးသတိၶႃႈ။ မီးၸိူင်ႉၼၼ်ၶႃႈ ၶုၼ်မုၼ်လီၶႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၵႂၢမ်းထၢမ် 10 ၶေႃႈ လႄႈ ၵႂၢမ်းတွပ်ႇၵေႃႈ လႆႈယိၼ်းၵႂႃႇမိူၼ်ၵၼ်ၶႃႈၼေႃႈ။ ဢၼ်ၼႆႉပဵၼ်တႃႇႁဝ်းၶႃႈၸႂ်ႉတႃႇဝၼ်းမိူဝ်ႈၽုၵ်ႈၶႃႈ။ ဢၼ်ႁဝ်းၶႃႈဢုပ်ႇမိူဝ်ႈၼႆႉ လၢတ်ႈမိူဝ်ႈၼႆႉၼႃႇ တႃႇၸႂ်ႉတိုဝ်းဝၼ်းမိူဝ်ႈၽုၵ်ႈၶႃႈ ပေႃႈမႄႈပီႈၼွင်ႉၶဝ်။ ဢၼ်တီႈဢုပ်ႇၵူႇလၢတ်ႈယူႇၼႆႉၵေႃႈ ပဵၼ်လၢႆးၶႄႇၶဝ် ပဵၼ်တၢင်ႇၶႄႇၶဝ် ပဵၼ်တၢင်ႇၽႃႈထၢတ်ႈ ပဵၼ်တၢင်ႇၸိၼ်းသေ ဢၼ်ၼၼ်ႉၵေႃႈဝႃႈ ႁူင်ၸုၺ်ႉၶႃႈၼေႃႈ။ လၢႆးႁူင်ၸုၺ်ႉၶႃႈ။ ၵမ်းၼႆႉ သိုပ်ႇသေၼႆႉၵေႃႈ ႁဝ်းၶႃႈတေယွၼ်းတွင်ႈထၢမ်လွင်ႈတူဝ်ၼပ်ႉၶႃႈ၊ လွင်ႈထၢတ်ႈတူဝ်ၼပ်ႉ လွင်ႈႁႅင်းထၢတ်ႈတူဝ်ၼပ်ႉ ၶႂ်ႈႁူႉတီႈပွင်ႇမၼ်း ပဵၼ်လွင်ႈပဵၼ်လွင်ႈ ၶႂ်ႈလႆႈႁူႉမိူၼ်ၵၼ်ၶႃႈၼေႃႈ။ ၸိူဝ်းဢၼ်သူၸဝ်ႈၶႃႈ ၸႂ်ႉမိုဝ်းထိုဝ် ၼၼ်ႉၵေႃႈ ၸႂ်ႉၾူၼ်း ဝႃႈတူဝ်ၼပ်ႉဢၼ်ႁဝ်းၸႂ်ႉၼႆႉ မၼ်းပွင်ႇဝႃႈၸိူင်ႉႁိုဝ် မၼ်းပွင်ႇသင်လၢႆလၢႆ၊ ပေႃးၸႂ်ႉၽွၼ်းလီမီးၸိူင်ႉႁိုဝ် ၽွၼ်းၸႃႉမီးၸိူင်ႉႁိုဝ် ႁဝ်းၶႃႈတေလႆႈႁူႉဝႆႉၼႃႇ။ ဢၼ်ႁဝ်းၶႃႈတေထၢမ်ႁႂ်ႈၸိၼ်းသေ ၸွႆႈလၢတ်ႈပၼ် ဢထိပ်ႉပႄႇမၼ်း လွင်ႈထၢတ်ႈတူဝ်ၼပ်ႉၶႃႈ လွင်ႈႁႅင်းတူဝ်ၼပ်ႉၶႃႈၼေႃႈ။ ၵႂၢမ်းထၢမ်ၶေႃႈထီႉၼိုင်ႈၵေႃႈ မီးယူႇဝႃႈ ၵူၼ်းၶႃႈႁပ်ႉၵၢၼ်ၶုၼ်ၶဝ်ၸိူဝ်းၼၼ်ႉ ၶဝ်လူဝ်ႇၸႂ်ႉတူဝ်ၼပ်ႉၸိူင်ႉႁိုဝ် ႁႂ်ႈမၼ်းမႅၼ်ႈၸွမ်းၼႃႈၵၢၼ်ၶဝ်ၼႆၶႃႈ။ ဢေႃႈၶႃႈ တၢင်းၵၢၼ်ၶုၼ်ၶႃႈၼေႃႈ။ ဢေႃႈၶႃႈ ၶႃႈႁပ်ႉၵၢၼ်ၶုၼ် တင်းလၢႆၶႃႈၼႃႇၶႃႈ။ ၸႃႉဢၼ် ၼႃႇႁႃႉ ႁဵတ်းၵၢၼ်ၶုၼ်တင်းသဵင်ႈ ၼႃႇႁႃႉ။ ပိူၼ်ႈႁွင်ႉဝႃႈ တၢင်းထႆးတႄႉ ပိူၼ်ႈႁွင်ႉဝႃႈ ข้าราชการ ၼႃႇႁႃႉ။ ၽၢႆႇႁၢပ်ႇထၢမ်းၵၢၼ်ၶုၼ် ဢၼ်ၵပ်းၵၢႆႇလူၺ်ႈၵၢၼ်ၶုၼ် ၵၢၼ်ဝၢၼ်ႈၵၢၼ်မိူင်းတင်းသဵင်ႈၼႆႉ ပေႃးၶႂ်ႈႁႂ်ႈမႅၼ်ႈၸွမ်းၼင်ႇၼႃႈၵၢၼ်သူၸဝ်ႈ လႄႈ ၼႃႈၵၢၼ်ဢၼ်သူၸဝ်ႈႁဵတ်းၼၼ်ႉ ပေႃးၶိုၼ်ႈယႂ်ႇမႂ်ႇသုင် ၼႃႇ ၸွမ်းၼင်ႇၼႃႈၵၢၼ်ၶုၼ်ဢၼ်သူၸဝ်ႈႁဵတ်းၼၼ်ႉ ဢၼ်ပဵၼ်ၽၢႆႇတူဝ်တႅၼ်းၵူၼ်းမိူင်းၶဝ်ၸွမ်းၼၼ်ႉၼႃႇ ၸွမ်းၼႆႉ ပိူၼ်ႈသွၼ်ဝႃႈ ပေႃးၵပ်းၵၢႆႇလူၺ်ႈဝၢၼ်ႈမိူင်းၼႆႉ ပိူၼ်ႈႁွင်ႉၵၢၼ်ၶုၼ်တင်းသဵင်ႈ။ ပေႃးၼၼ်ၼႆ ပေႃးၶႂ်ႈႁႂ်ႈမၼ်းမႅၼ်ႈၸွမ်းၼင်ႇၼႃႈၵၢၼ်သူၸဝ်ႈ ၼႃႈၵၢၼ်သူၸဝ်ႈၼၼ်ႉ ႁဵတ်းၵေႃႈ ပေႃးၶိုၼ်ႈယႂ်ႇမႂ်ႇသုင်လႆႈ ႁၼ်ၼမ်ႉတွၼ်းၽွၼ်းလီမၼ်းၼႆၸိုင် ၼႂ်းမၢႆၽူင်းသူၸဝ်ႈၼၼ်ႉ ႁႂ်ႈမၼ်းမီး သွင်တူဝ်ၸပ်းၵၼ်ၸိူင်ႉၼႆၶႃႈ။ ၼႂ်းသုတ်ႉဢၼ်တီႈႁဝ်းၶဵၼ်ဝႆႉၼႆႉၶႃႈၼေႃႈ။ 14 ၵေႃႈလႆႈၶႃႈ၊ 41 ၵေႃႈလီၶႃႈ၊ 15 ၵေႃႈၶႅမ်ႉၶႃႈ၊ 51 ၵေႃႈၵျႃႉၶႃႈ၊ 19 ၵေႃႈဢွၵ်ႇၶႃႈ၊ 91 ၵေႃႈ လီတႄႉတႄႉၶႃႈ။ 35 ၵေႃႈ ႁႃတီႈဝႃႈဢမ်ႇမီးၶႃႈ။ 53 ၵေႃႈ ၶိုၼ်ႈယႂ်ႇမႂ်ႇသုင်လႆႈမိူၼ်ၵၼ်ၶႃႈၼေႃႈ။ ၸွမ်းၼင်ႇဢၼ်ႁဝ်းသိၼ်သႄၶဵၼ်ဝႆႉၼႆႉ မႅၼ်ႈၸွမ်းၼႃႈၵၢၼ် ႁၢပ်ႇထၢမ်းၵၢၼ်ၶုၼ်ၶႃႈဢေႃႈ။ ပေႃးသူၸဝ်ႈႁဵတ်းၵၢၼ်ၶုၼ် သူၸဝ်ႈႁဵတ်းၵၢၼ်ဝၢၼ်ႈၵၢၼ်မိူင်း ၸႂ်ႉၼမ်ႇပၢတ်ႈၸိူင်ႉၼႆ ႁႂ်ႈမီးၼႂ်းၽူင်းၶႃႈလႄႈ။ ၸွမ်းၼႆႉၼႆႉ ဢၼ်ႁဝ်းၶဵၼ်မႃး ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ႁဝ်းၶဵၼ်ပၼ်ပႅတ်ႇသုတ်ႉ သုတ်ႉလႂ်သုတ်ႉၼိုင်ႈ ပေႃးယူႇၼႂ်းမၢႆၽူင်းသူၸဝ်ႈၵေႃႈ သွၼ်ဝႃႈ ၼႃႈၵၢၼ်သူၸဝ်ႈႁဵတ်းၼၼ်ႉ မၼ်းမႅၼ်ႈၸွမ်းၼႃႈၵၢၼ်သူၸဝ်ႈယဝ်ႉ။ ယဝ်ႉၵေႃႈ တေလႆႈႁၼ်ၼမ်ႉတွၼ်းၽွၼ်းလီမၼ်း မီးၸိူင်ႉၼင်ႇၼႆယဝ်ႉၶႃႈ ၵူႈမိူင်းလီၶႃႈ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသွင်ၶႃႈ။ ၵူၼ်းၵႃႉၵူၼ်းၶၢႆၶဝ် ၸိူဝ်းၼၼ်ႉ လူဝ်ႇလႆႈၸႂ်ႉၼမ်ႇပၢတ်ႈသင်ၶႃႈ ႁႂ်ႈပေႃးမႅၼ်ႈၸွမ်းၼင်ႇၼႃႈၵၢၼ်ၶဝ်ၼၼ်ႉ။ ၼႆၶႃႈ ၵူႈမိူဝ်ႈၼႆႉ ပေႃးသင် ဢၼ်ၼႆႉၼႆႉ ၵပ်းၵၢႆႇၸွမ်းၼင်ႇၼႃႈၵၢၼ် ဢၼ်ပဵၼ်ၽၢႆႇၵႃႉၽၢႆႇၶၢႆတင်းသဵင်ႈ မႄႈၵႃႉမႄႈၶၢႆ ပေႃႈၵႃႉပေႃႈၶၢႆ ၸွမ်းၼင်ႇၵူၼ်းၵႃႉၶၢႆတင်းသဵင်ႈ ၼင်ႇႁိုဝ်တေလႆႈငိုၼ်းၶမ်းလီၼၼ်ႉၼႃႇ ထွမ်ႇလီလီၶႃႈၼႃႇ။ မၢႆၽူင်းမိူဝ်ႈၵႆႈႁဝ်းဢုပ်ႇၼႆႉ ၵပ်းၵၢႆႇလူၺ်ႈၵၢၼ်ၶုၼ် ပေႃးႁဵတ်းၵၢၼ်ၶုၼ်ၸိူဝ်းၼႆႉ တေၶိုၼ်ႈယႂ်ႇ ပေႃးႁဵတ်းၵၢၼ်ၶုၼ်ၵႂႃႇၸိူဝ်းၵႃႉၶၢႆ လီဝႃႈ ထၢမ်ဝႃႈလီဢႃႈ လီၼႆႉမၼ်းလီမၼ်းၼႆႉ ၸွမ်းၼႃႈၵၢၼ်သူၸဝ်ႈၶႃႈ။ ၽွၼ်းလီဢၼ်သူတေလႆႈႁပ်ႉၵေႃႈ တေဢမ်ႇမိူၼ်ၸဝ်ႈသူၸဝ်ႈ။ ၵူၺ်းဝႃႈ ပေႃးၶႂ်ႈမိူၼ်ၸဝ်ႈသူၸဝ်ႈၼႃႇ ဢၼ်ပဵၼ်ၵၢၼ်ၶုၼ်လူဝ်ႇၸႂ်ႉတူဝ်ၼႆႉ တူဝ်ၼပ်ႉၼႆႉ။ ၵမ်းၼႆႉသမ်ႉ ပေႃးၽၢႆႇၵႃႉၽၢႆႇၶၢႆ ႁဝ်းတေပဵၼ်ၵူၼ်းၵႃႉၶၢႆဢႃႉ ၼႆၼႆႉ ၸႂ်ႉတူဝ်ၼပ်ႉၸိူင်ႉၼႆၶႃႈ။ ၸၢႆးၵေႃႈယဝ်ႉ ယိင်းၵေႃႈယဝ်ႉၼႃႇႁႃႉ။ ၸႂ်ႉတူဝ်ၼပ်ႉမၼ်းပဵၼ် 22 ၵေႃႈလီ 24 42 26 62 44 46 64 56 65 66 29 92။ ပေႃးမီးၸွမ်းၼင်ႇႁဝ်းၶဵၼ်ဝႆႉၼႂ်းသုတ်ႉၼႆႉၼႆ သုတ်ႉလႂ်သုတ်ႉၼိုင်ႈ ပေႃးသူၸဝ်ႈၵႃႉၶၢႆၼႆ ယိၼ်းၸူမ်းၸွမ်းၶႃႈ။ လွင်ႈၵႃႉၶၢႆသူၸဝ်ႈၼၼ်ႉ တိုၼ်းတေၶိုၼ်ႈယႂ်ႇမႂ်ႇသုင်ၶႃႈ။ ပဵၼ်ၸိူင်ႉၶႃႈ မႅၼ်ႈၸွမ်းၼႃႈၵၢၼ်သူၸဝ်ႈၶႃႈၼႃႇ။ မႅၼ်ႈၸွမ်းၼႃႈလူဝ်ႇသူၸဝ်ႈ။ ပေႃးသူၸဝ်ႈၵႃႉၶၢႆတႄႉ ၸႂ်ႉတူဝ်ၼပ်ႉၼႆႉၶႃႈ သူၸဝ်ႈတေႁၼ်ၼမ်ႉတွၼ်းၽွၼ်းလီၶိုၼ်ႈမႃးၵမ်းလဵဝ်ၶႃႈၼေႃႈ။ ၼႆႉပူၼ်ႉၵႂႃႇၶႃႈ ၶွင်မၼ်းလီၶႃႈ။ ဢေႃႈၶႃႈ။ ၵႃႉၶၢႆ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသၢမ်ၶႃႈ။ ၶေႃႈထီႉသၢမ် ႁဝ်းၵေႃႈထၢမ်ဝႃႈ ၵူၼ်းၸိူဝ်းဢၼ်ပဵၼ်ၸဝ်ႈၶွင်ၵိတ်ႉၸၵၢၼ် ၵူၼ်းၸိူဝ်းဢၼ်လူင်းတိုၼ်းလူင်းဢလၢင်း ဢၼ်ၶဝ်တေမီးငိုၼ်းႁဵဝ်ႈၵေႃႈ လူင်းတိုၼ်းလူင်းဢလၢင်းၼၼ်ႉ ၶဝ်တေလူဝ်ႇၸႂ်ႉတူဝ်ၼပ်ႉသင်လၢႆလၢႆၶႃႈ ႁႂ်ႈမၼ်းပဵၼ်မႅၼ်ႈၸွမ်းၼႃႈၵၢၼ်ၶဝ်ၼၼ်ႉၶႃႈ။ ၼႃႇ ၸဝ်ႈၶွင်ၶွမ်ႇပၼီႇ လႄႈၵေႃႈ လူင်းတိုၼ်း ၼႃႇ ဢူဝ်ႇၶေႇ ၸွမ်းၼႆၶႃႈ။ ၸႃႉ ဢၼ်ပဵၼ်ၸဝ်ႈၶွင်ၶွမ်ႇပၼီႇ ပိူၼ်ႈႁွင်ႉဝႃႈ ၸဝ်ႈၶွင်ပေႃႇရိသတ်း ၼႃႇ ဢမ်ႇၼၼ်ၵေႃႈ ၽူႈလူင်းတိုၼ်း ႁဝ်းမီးငိုၼ်းလူင်းတိုၼ်း ၼႃႇ ပိူၼ်ႈႁွင်ႉၵူၼ်းလူင်းတိုၼ်း ၸဝ်ႈၶွင်ၶွမ်ႇပၼီႇဝႃႈ လူင်းတိုၼ်းဝႃႈ ၼႃႇ လူဝ်ႇလႆႈၸႂ်ႉတူဝ်ၼပ်ႉဢၼ်ၼႆႉၶႃႈ။ ပေႃးၶႂ်ႈႁႂ်ႈမႅၼ်ႈၸွမ်းၼင်ႇၼႃႈၵၢၼ်သူၸဝ်ႈၼၼ်ႉ ဢၼ်သူႁဵတ်း ဢၼ်သူၸဝ်ႈႁဵတ်း သူၸဝ်ႈသၢင်ႈၼၼ်ႉ ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်လႆႈၼၼ်ႉ ၼႂ်းမၢႆၽူင်းသူၸဝ်ႈ လူဝ်ႇလႆႈမီးတူဝ်ၼပ်ႉၸိူင်ႉၼႆၶႃႈ ၼႃႇ။ 15511661၊ 222442၊ 26622992၊ 36634664၊ 65646 ၸုတ်ႉလႂ်ၸုတ်ႉၼိုင်ႈ ၼႂ်းမၢႆၾူၼ်းသူၸဝ်ႈၼႃႇ။ ဢၼ်ၼႆႉၼႆႉ မၼ်းမႅၼ်ႈၸွမ်းၼႃႈၵၢၼ်သူၸဝ်ႈ။ ပေႃးသူၸဝ်ႈၸႂ်ႉၸိူင်ႉၼႆယဝ်ႉၼႆ တေႁၼ်ၼမ်ႉတွၼ်းၽွၼ်းလီမၼ်း မႃးၵမ်းလဵဝ်ၸိူင်ႉၼႆၶႃႈ။ ယဝ်ႉၵေႃႈ တေၶိုၼ်ႈယႂ်ႇမႂ်ႇသုင်လႆႈၶႃႈ ၼႃႈၵၢၼ်သူၸဝ်ႈႁဵတ်းၼၼ်ႉ ပေႃးဝႃႈမၼ်းမႅၼ်ႈၸွမ်းၼင်ႇၼႃႈၵၢၼ်သူၸဝ်ႈ ၸိူင်ႉၼႆၶႃႈ။ ၶူးမႃးလီၶႃႈ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသီႇၶႃႈ။ ၶေႃႈထီႉသီႇၼႆႉ ၶႂ်ႈယွၼ်းထၢမ်ဝႃႈ ပေႃးၵူၼ်းႁဵတ်းၵၢၼ်ၽၢႆႇပိုၼ်ၽႄႈ ၽၢႆႇပိုၼ်ၶၢဝ်ႇ ဢဝ်ၶၢဝ်ႇပိုၼ်ၽႄႈၸိူဝ်းၼႆႉ မိူၼ်ၼင်ႇၶၢဝ်ႇငၢဝ်းႁႂ်ႈ မိူၼ်ၼင်ႇၸုမ်းတွႆႇႁွၵ်ႈၶဝ်ၸိူဝ်းၼၼ်ႉၼေႃႈ ၵူၼ်းပွႆႇၶၢဝ်ႇ ၵူၼ်းသူင်ႇၶၢဝ်ႇ ၵူၼ်းပိုၼ်ၽႄႈၶၢဝ်ႇၸိူဝ်းၼႆႉၼေႃႈ တႃႇတေႃႇၶႃႈၼေႃႈ တီႈလၢတ်ႈၶၢဝ်ႇ လၢတ်ႈၸိုဝ်ႈၶႃႈၼေႃႈ။ ယဝ်ႉၵေႃႈ ၽၢႆႇပိုၼ်ၶၢဝ်ႇတင်းလၢႆၶႃႈၼေႃႈ ၵူၼ်းဢၼ်ႁဵတ်းၵၢၼ်ၽၢႆႇၶၢဝ်ႇ ၽၢႆႇပိုၼ်ၽႄႈၶၢဝ်ႇတင်းလၢႆၶဝ်ၸဝ်ႈ လူဝ်ႇၸႂ်ႉတူဝ်ၼပ်ႉဢီႈသင်ၶႃႈ ႁႂ်ႈမၼ်းမႅၼ်ႈၸွမ်းၼင်ႇၼႃႈၵၢၼ်ၶဝ်ၸဝ်ႈၼၼ်ႉၶႃႈ။ မီးယူႇၸိူင်ႉၼႆၶႃႈ ၼႃႇႁႃႉ။ ပေႃးသင်ပဵၼ် ၽႂ်ပဵၼ်ၽၢႆႇၵပ်းသိုပ်ႇ ဢၼ်ပိူၼ်ႈႁွင်ႉဝႃႈ ประชาสัมพันธ์ PR ၼႃႇႁႃႉ။ ၽၢႆႇၵပ်းသိုပ်ႇၼႆႉ ၼႂ်းဝၢၼ်ႈၵေႃႈလီ ၼွၵ်ႈဝၢၼ်ႈၵေႃႈလီ ၼႂ်းဢိူင်ႇၵေႃႈလီ ၼွၵ်ႈဢိူင်ႇၵေႃႈလီ ၼႂ်းမိူင်းၵေႃႈလီ ၼွၵ်ႈမိူင်းၵေႃႈလီ ၽၢႆႇပိုၼ်ၽႄႈၶၢဝ်ႇ ၽၢႆႇဢုပ်ႇၶၢဝ်ႇ ၽၢႆႇဢွၵ်ႇဝိထယု ၽၢႆႇဢွၵ်ႇထီႇဝီႇ ၽၢႆႇထၢႆႇထွတ်ႈသူတ်း ၽၢႆႇပိူၼ်ႈႁွင်ႉဝႃႈ ၽၢႆႇၵပ်းသိုပ်ႇၼၼ်ႉၼႃႇ ဢဝ်ယေႃႈယေႃႈဝႃႈ ၽၢႆႇၵပ်းသိုပ်ႇ ၸႂ်ႉမၢႆၾူၼ်းၸွမ်းၼႆၶႃႈလႄႈ ၼႃႇ ႁႂ်ႈမီးတူဝ်ၼပ်ႉၸွမ်းၼႆၶႃႈလႄႈ ၼႂ်းမၢႆၾူၼ်းသူၸဝ်ႈ ၼႃႈၵၢၼ်သူၸဝ်ႈႁဵတ်းၼၼ်ႉ တေႁၼ်ၼမ်ႉတွၼ်းၽွၼ်းလီမၼ်းဢေႃႈ တေၶိုၼ်ႈယႂ်ႇလႆႈဢေႃႈ။ 24 42 44 46 64 ပေႃးမၼ်းယူႇၸွမ်းၼင်ႇၼႂ်းသုတ်းၼႆႉၼႆ ၼႃႈၵၢၼ်သူၸဝ်ႈႁဵတ်းၼၼ်ႉ မၼ်းမႅၼ်ႈၸွမ်းၼႃႈၵၢၼ်သူၸဝ်ႈ မၼ်းတေႁၼ်ၼမ်ႉတွၼ်းၽွၼ်းလီမၼ်း ဝႆးၼႅၼ်ႈၼႅၼ်ႈၶႃႈ။ မီးၸိူင်ႉၼၼ်ၼႃႇၶႃႈ ၶူးမိူင်းလီ။ ဢေႃႈၶႃႈ ၶႅမ်ႉတႄႉတႄႉၶႃႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉႁႃႈၶႃႈ ႁဝ်းၶႃႈတေသိုပ်ႇထၢမ်လွင်ႈ ၼႂ်းႁႅင်းတူဝ်ၼပ်ႉ ထၢတ်ႈတူဝ်ၼပ်ႉၶႃႈ။ ထၢမ်ၸိၼ်းသႄႇႁဝ်းၶႃႈ ၼႂ်းၶေႃႈထီႉႁႃႈ ၽၢႆႇၸရေးၶဝ် ၽၢႆႇဢုပ်ႇၽၢႆႇလၢတ်ႈၶဝ်ၼၼ်ႉ ၽၢႆႇၸရေး ၽၢႆႇၵူၼ်းမေႃႁေႃးလိၵ်ႈၶဝ်ၼၼ်ႉၼႃႇ သမ်ႉလူဝ်ႇလႆႈၸႂ်ႉတူဝ်ၼပ်ႉသင်ၶႃႈ ႁႂ်ႈမၼ်းမႅၼ်ႈၸွမ်းၼႃႈၵၢၼ်ၶဝ်ၶႃႈ။ ၼႆႉၶႃႈ ပေႃးၽၢႆႇဢၼ်ၼႃႈၵၢၼ်ၼၼ်ႉ ၼႃႇ ပေႃး ၸရေးၶဝ် ၽၢႆႇဢၼ်ႁဵတ်းၼႃႈၵၢၼ် မိူၼ်ၼင်ႇဝႃႈ လူဝ်ႇၸႂ်ႉသူပ်းတင်းသဵင်ႈၶႃႈၼႆႉ ႁဝ်းသႂ်ႇသီသူပ်းလႅင်ဝႆႉၼႆႉ ယွမ်းသူပ်းဝႆႉ ယွမ်းသူပ်း ယွမ်းသူပ်းလႅင်မၼ်းဢိတ်း။ ပေႃးသင်သူၸဝ်ႈၼႃႇႁႃႉ ပဵၼ်ၸရေး ပဵၼ်ၽၢႆႇၸႂ်ႉသူပ်းႁေ ႁႃလဵင်ႉၸၢတ်ႈပၢၼ်သူၸဝ်ႈ ပဵၼ်ၽၢႆႇဢုပ်ႇ ပဵၼ်ၽၢႆႇလၢတ်ႈ ပဵၼ်ၵူၼ်းႁွင်ႉၵႂၢမ်း ၼႃႇႁႃႉ ၸႂ်ႉသူပ်း ပဵၼ်ၵူၼ်းႁွင်ႉၵႂၢမ်း ၵူၼ်းဢၢၼ်ႇၶၢဝ်ႇ ဢၼ်မၼ်းၵပ်းၵၢႆႇလူၺ်ႈသူပ်းတင်းသဵင်ႈ လူဝ်ႇၸႂ်ႉသူပ်းပႆႇလႆႈႁႃလဵင်ႉတွင်ႉ လူဝ်ႇၸႂ်ႉသူပ်းပႆႇႁႃလဵင်ႉပီႈႁႃလဵင်ႉၼွင်ႉ လူဝ်ႇၸႂ်ႉသူပ်းပႆႇႁႃလဵင်ႉပေႃႈႁႃလဵင်ႉမႄႈ လူဝ်ႇၸႂ်ႉသူပ်းသူၸဝ်ႈဢေႇ ႁႃလဵင်ႉၸၢတ်ႈပၢၼ်သူၸဝ်ႈၶိုၼ်းၼႆႉ ၼင်ႇႁိုဝ်မၼ်းတေမႅၼ်ႈၸွမ်းၼႃႈၵၢၼ်သူၸဝ်ႈၼၼ်ႉၼႃႇႁႃႉ။ မၼ်းပဵၼ်ႁဝ်းၶဵၼ်ယေႃႈယေႃႈ ၽၢႆႇဢုပ်ႇလၢတ်ႈၼႆၼၼ်ႉ လူဝ်ႇၸႂ်ႉၼႂ်းမၢႆၽူင်းသူၸဝ်ႈ ၼႂ်းမၢႆၽူင်းသူၸဝ်ႈၼၼ်ႉ လူဝ်ႇမီးတူဝ်ၼပ်ႉ သုတ်ႉၸွမ်းၼႆၶႃႈ ၼႃႇႁႃႉ။ 1441 2442 2662 466444။ ပေႃးမီးၸွမ်းၼင်ႇႁဝ်းသိၼ်ႇသႄႇလၢတ်ႈမႃးၼႆႉၼႆၸိုင် မၼ်းတေမႅၼ်ႈၸွမ်းၼႃႈၵၢၼ်သူၸဝ်ႈ။ ပေႃးဝႃႈမၼ်းမႅၼ်ႈၸွမ်းၼႃႈၵၢၼ်သူၸဝ်ႈၼႆၼႆႉ ၼႃႈၵၢၼ်ဢၼ်သူၸဝ်ႈႁဵတ်းၼၼ်ႉ တိုၼ်းဝႃႈႁၼ်ၼမ်ႉတွၼ်းၽွၼ်းလီမၼ်း တိုၼ်းဝႃႈႁၼ်ဢၵျူဝ်းမၼ်း တၼ်းဝၼ်းတၼ်းၶိုၼ်း ႁၼ်တၼ်းတႃၸဵဝ်းၸဵဝ်းၼႅၼ်ႈၼႅၼ်ႈ ၼႆၸိူင်ႉၼႆၶႃႈယဝ်ႉ။ လီတႄႉတႄႉၶႃႈယဝ်ႉၼေႃႈ။ မီးၸိူင်ႉၼၼ်ၼႃႇၶႃႈ ၶူးမိူင်းလီၶႃႈ။ ဢေႃႈၶႃႈ။ ႁႃႉ တွင်ႈလႆႈသဵပ်ႇၵူၺ်း ၽယၢမ်း ဢဝ်ႁိုဝ် ဢဝ်ႁိုဝ် ပဵၼ်ၶွင်တွၼ်ႈၶဝ်။ ဢေႃႈၶႃႈ ဢေႃႈၶႃႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉႁူၵ်းၶႃႈ။ ၵႂၢမ်းထၢမ်ၶေႃႈထီႉႁူၵ်း မီးယူႇဝႃႈ ၵူၼ်းဢၼ်ပဵၼ်သြႃႇပေႇတၢင်ႇၶဝ် သြႃႇမေႃယႃၶဝ် ၵူၼ်းဢၼ်ၽီလူင်းၶႃႈ ၸဝ်ႈမိူင်းလူင်း ၸဝ်ႈမိူင်းလူင်းလၢတ်ႈ ၵူၼ်းၽီလူင်း ဢၼ်ၵူၼ်းထႆးၶဝ်ႁွင်ႉ ร่างทรง ၸိူဝ်းၼၼ်ႉလႄႈ ဢၼ်ၼၼ်ႉၵေႃႈ သြႃႇ ၶဝ်ဝႃႈ ၽလင်းၸိတ်ႉတူၺ်းတၢင်းၼႂ်း ၼင်ႈသမႃႇထိတူၺ်း လပ်းတႃတူၺ်း ၸိူဝ်းၼႆႉၵေႃႈ ပဵၼ်သြႃႇၵူႈမဵဝ်းမဵဝ်း သြႃႇပေႇတၢင်ႇတင်းလၢႆၶဝ်ၼႆႉ သမ်ႉလူဝ်ႇၸႂ်ႉတူဝ်ၼပ်ႉဢီႈသင်ၶႃႈ ႁႂ်ႈမၼ်းမႅၼ်ႈၸွမ်းၼႃႈၵၢၼ်ၶဝ်ၼၼ်ႉၶႃႈ။ ၶဝ်ႈမႃးလႄႈ။ ၸႄႈႁဝ်းၼႆႉၵေႃႈ မီးၵူၼ်းသၼပ်ႉသၼုၼ်ၶဵမ်ၼႃႇ ၼေႃႈ။ ပေႃးဝႃႈၼႃႇႁႃႉ ၽႂ်တေႁဵတ်းၵၢၼ်သြႃႇ သြႃႇၼေႃႈ သိၼ်သႄႇ မၢႆထိုင်ၼႆႉ ပဵၼ်သြႃႇတႆးတဵၼ်း တႆးဢၢင်း ပဵၼ်သြႃႇပေႇတၢင်ႇ တူၺ်းလၢႆးမိုဝ်း တူၺ်းၽႃႇတိၼ် မီးၶႃႈ ဝႃႈလႄႈၼေႃႈ။ တူၺ်းၽၢႆႇ တူၺ်းၽၢႆႇ လူင်းၽီ လူင်းၽီ ဢၼ်ပဵၼ်ၸဝ်ႈပေႃႈၸဝ်ႈမႄႈ ၽီၸဝ်ႈဝၢၼ်ႈၸဝ်ႈမိူင်းလူင်းၶဝ် ၸိူဝ်းၼႆႉၼႃႇႁႃႉ။ ယဝ်ႉၵေႃႈ ပဵၼ်သြႃႇဢၼ်တူၺ်းမၢႆၽူင်း ပဵၼ်သြႃႇတင်းသဵင်ႈ ဢၼ်ၵပ်းၵၢႆႇလူၺ်ႈ ပဵၼ်သြႃႇပေႇတၢင်ႇ ၸိူဝ်းၼႆႉ။ သြႃႇၵူၼ်းၼဵဝ် သြႃႇတူၺ်းၼႃႈတူၺ်းတႃ သြႃႇသိၼ်သႄႇ ၸိူဝ်းၼႆႉၵေႃႈလႆႈၼႃႇ။ တူၺ်းလႄႈ မၢႆၽူင်းသိၼ်သႄႇ ပႃးႁၢင်ႈၶႃႈ ၸွင်ႇတွင်း 065 66 ယၢင်ႇၶႃႈ။ 99363။ ပေႃးၼၼ် မၢႆၽူင်းသိၼ်ႇသႄႇ မီးသင်ၶႃႈ၊ မီး 99 ၼႂ်းမၢႆၽူင်း။ လႄႈ သိၼ်ႇသႄႇ ႁဵတ်းၼႃႈၵၢၼ်ၼႆႉ ၸဝ်ႈၵေႃႈ ၶိုၼ်ႈယႂ်ႇလႆႈ။ သိၼ်ႇသႄႇၵေႃႈ ယုမ်ႇယမ် ႁႂ်ႈၸႂ်ႉၸွမ်း ယဝ်ႉၵေႃႈ ႁၼ်ၽွၼ်းလီတႄႉ ၼႃႇ။ ပေႃးၼၼ်ၸိုင် ပေႃးသူၸဝ်ႈပဵၼ်သြႃႇတင်းသဵင်ႈ သြႃႇသွၼ်သြႃႇ တေႃႈလဵဝ်ၼႆႉ ပေႃးသူၸဝ်ႈပဵၼ်သြႃႇတင်းသဵင်ႈ ၼႂ်းမၢႆၽူင်းသူၸဝ်ႈၼၼ်ႉ ၼင်ႇႁိုဝ်ၼႃႈၵၢၼ်သူၸဝ်ႈ တေၶိုၼ်ႈယႂ်ႇမႂ်ႇသုင်လႆႈ၊ ၼင်ႇႁိုဝ်တေၸွႆႈၵူၼ်းလႆႈလီလီ၊ ၽႂ်ပဵၼ်သင်မႃး ယူတ်းယႃႁၢႆမူတ်း ၸွမ်းလႆႈၼႃႇ။ ၼႆၶႃႈလႄႈ ၼႂ်းမၢႆၽူင်းသူၸဝ်ႈၼၼ်ႉ ႁႂ်ႈမီးတူဝ်ၼပ်ႉ 99၊ 95 ဢမ်ႇၼၼ်ၵေႃႈ 59 ၸုတ်ႉလႂ်ၸုတ်ႉၼိုင်ႈ။ ၸဝ်ႈသိၼ်ႇသႄႇလၢတ်ႈဢဝ်ဝႆႉ သိၼ်ႇသႄႇၵေႃႈ ၸႂ်ႉႁၼ်ဢၵျူဝ်းႁေ ၸင်ႇၶိုၼ်းမႃးလၢတ်ႈၼႄသူၸဝ်ႈၶႃႈ။ သိၼ်ႇသႄႇၵေႃႈ ပဵၼ်သြႃႇ။ ၼႂ်းမၢႆၽူင်းသိၼ်ႇသႄႇ မီး 99၊ 0656699 ၶႃႈၼႃႇ၊ 363 ၼႃႇ။ ပေႃးဝႃႈ ၼႂ်းမၢႆၽူင်းသူၸဝ်ႈၼႃႇ ပေႃးသူမီး 99၊ 95၊ 59 ၼႆတႄႉ သူၸဝ်ႈႁဵတ်းသြႃႇၼၼ်ႉ မၼ်းဢွင်ႇဢဝ်ၶႃႈ။ တႆးတဵၼ်းပၼ်ပိူၼ်ႈ ပိူၼ်ႈလူဝ်ႇလွင်ႈၵၢၼ်ႁၢင်ႈတႆးပၼ်ဢွင်ႇၵမ်းလဵဝ်။ ပိူၼ်ႈမီးလွင်ႈယၢပ်ႇၽိုတ်ႇၸိူဝ်း သူၸဝ်ႈၵႄႈလႆႈၵမ်းလဵဝ်။ ပေႃးဝႃႈ သူၸဝ်ႈၸႂ်ႉမၢႆၽူင်း တူဝ်ၼပ်ႉဢၼ်တီႈမႅၼ်ႈၸွမ်းၼႃႈၵၢၼ်သူၸဝ်ႈၼၼ်ႉ မၼ်းၵေႃႈတေႁၼ်ၼမ်ႉတွၼ်းၽွၼ်းလီ လွင်ႈၶိုၼ်ႈယႂ်ႇမႂ်ႇသုင် ၼႂ်းၼႃႈၵၢၼ်သူၸဝ်ႈၼၼ်ႉ တိုၼ်းဝႃႈ ႁၼ်လီဢမ်ႇႁၢင်ႉယဝ်ႉ ၼႃႇႁႃႉ။ ဢဝ်ၶႃႈ မီးၸိူင်ႉၼႆၼႃႇၶႃႈ ၶူးမိူင်းလီၶႃႈ။ ဢဝ်ၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉၸဵတ်းၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ပေႃးပဵၼ်ၽၢႆႇလဵပ်ႈႁဵၼ်းထမ်ႇမတြႃး ဢမ်ႇၼၼ်ၵေႃႈ ၽၢႆႇၼင်ႈသမႃႇထိ ၽၢႆႇသွၼ်ႁဵၼ်း ႁႂ်ႈမၼ်းလိုၵ်ႉလမ်ႇၵမ်ႇၽီႇ ႁၼ်လွၼ်ႉႁၼ်ၵႅၼ်ႇမၼ်း ဢၼ်တီႈၸဝ်ႈသၢင်ႇ မုၼ်ၸဝ်ႈမုၼ်ၸၢင်း ၸဝ်ႈသြႃႇတေႃႇၶဝ်ၸိူဝ်းၼၼ်ႉ လူဝ်ႇလႆႈၸႂ်ႉတူဝ်ၼပ်ႉၸိူင်ႉႁိုဝ်ၶႃႈ ႁႂ်ႈမႅၼ်ႈၸွမ်းၼင်ႇၼႃႈၵၢၼ်ၶဝ်ၸဝ်ႈၶႃႈ။ ၼႃႇ ပေႃးၽႂ်ပဵၼ်မုၼ်ၸဝ်ႈ ၽႂ်ပဵၼ်မုၼ်ၸၢင်း ၽႂ်ပဵၼ်ၸဝ်ႈသၢင်ႇ ၽႂ်ဢၼ်ဝႆႈသင်ႇၵၢၼ်း ၽႂ်ဢၼ်ပဵၼ်ပူႇၶၢဝ်ၼၢႆးၶၢဝ် ၼႃႇ ၽႂ်ဢၼ်ပဵၼ်ပူႇသိၼ်ၼၢႆးသိၼ် ၽႂ်ဢၼ်ပဵၼ်ယသေႉ ၸၢင်ႈဝႃႈ ၵႃႈပၢၼ်တႄႉလႄႈ ဢမ်ႇၸႂ်ႈၽူင်းလႄႈ ၸၢင်ႈဝႃႈ ၽႂ်ပဵၼ်သြႃႇတေႃႇၼင်ႈၵျွင်း ပေႃးသူၸဝ်ႈ ပဵၼ်ၽၢႆႇလဵပ်ႈႁဵၼ်းထမ်ႇမတြႃး ထမ်ႇမသၸ်ႉၸႃႇ ပၢႆးပိၺ်ႇၺႃႇ ဢၼ်လိုၵ်ႉလမ်ႇၵမ်ႇၽီႇ ၼႃႇ ၶႂ်ႈႁူႉထိုင်လွၼ်ႉထိုင်ၵႅၼ်ႇ ၶႂ်ႈၶဝ်ႈထိုင်လွၼ်ႉထိုင်ၵႅၼ်ႇၸွမ်းၼႆႉ ၼႃႇ ဢဝ်ဝႃႈငၢႆႈငၢႆႈ ဢဝ်ၶဵၼ်ဝႆႉႁူဝ်ယေႃးယေႃးဝႃႈ မုၼ်ၸဝ်ႈ ပေႃးၶႂ်ႈႁႂ်ႈလွင်ႈဢၼ်သူၸဝ်ႈႁဵတ်းသၢင်ႈယူႇၼၼ်ႉ ႁႂ်ႈမႅၼ်ႈၸွမ်းၼင်ႇၼႃႈၵၢၼ်သူၸဝ်ႈ မႅၼ်ႈၸွမ်းၼင်ႇဢၼ်တီႈသူၸဝ်ႈပဵၼ်ယူႇၼၼ်ႉ ၸႂ်ႉမၢႆၽူင်းၼႆႉၶႃႈလႄႈ တူဝ်ၼပ်ႉႁႂ်ႈမီးၸွမ်းၼႆႉၶႃႈလႄႈ မၼ်းတေပဵၼ် 45၊ 54၊ 55၊ 59၊ 95၊ 99 ၼႃႇ 15 ယဝ်ႉၵေႃႈ 51။ ပေႃးၸႂ်ႉၸွမ်းၼႆၼႆႉ ဢၼ်သူၸဝ်ႈပဵၼ်မုၼ်ၸဝ်ႈမုၼ်ၸၢင်း ပဵၼ်ၸဝ်ႈသြႃႇ ပဵၼ်သြႃႇတေႃႇ ပဵၼ်ႁူမ်ႇသင်ႇၵၢၼ်းတင်းသဵင်ႈ ၽူႈပူႇသိၼ်ၼၢႆးသိၼ်ၶဝ် ယသေႉၶဝ် သူၸဝ်ႈၸႂ်ႉမၢႆၽူင်းၸွမ်းၼၼ်ႉၼႆႉ သူၸဝ်ႈတေဢွင်ႇတြႃးၶႃႈ၊ သူၸဝ်ႈတေၶဝ်ႈထိုင်လွၼ်ႉထိုင်ၵႅၼ်ႇၶႃႈ၊ တေၶဝ်ႈထိုင်လွၼ်ႉမွၼ်းမၼ်း။ ယဝ်ႉၵေႃႈ မႅၼ်ႈၸွမ်းဢၼ်လွင်ႈဢၼ်သူၸဝ်ႈပဵၼ်ယူႇၶႃႈၼႃႇ။ ၵမ်းၼႆႉ ဢၼ်ၼႆႉ ႁဝ်းသိၼ်းသႄႈၶဵၼ်မႃးတႄႉ ပဵၼ်မၢႆၽူင်းသိၼ်းသႄႈၵူၺ်းၶႃႈ။ မၢႆၽူင်းသိၼ်းသႄႈ မီးသင်ၶႃႈ တွင်းတွင်း။ ၼႆႉၶႃႈ ယင်း မီး ၼႆႉၶႃႈ ၼႆႉၼႃႇ ၵဝ်ႈ ၵဝ်ႈ တူဝ်ၼႆႉၶႃႈ ၼႃႇ။ ဢၼ်ၼႆႉ မၢႆၽူင်းသိၼ်းသႄႈ 065 6 ၶၢင်လီယဝ်ႉ ႁႃႈ ပၢႆႁိူဝ်းသၢင်ႇၽူင်းလီယဝ်ႉ 6699 ၼႃႇ ၼႂ်းၵၢင်ႁိူဝ်းသၢင်ႇၽူင်းၵေႃႈလီယဝ်ႉ ၼႃႇ။ သူတူၺ်းလူး 6699 ၼႃႇ။ ၼႆႉပွင်ႇဝႃႈသင်ၶႃႈ လပ်းလႆႈငိုၼ်းမိုၼ်ႇ တိုၼ်ႇလႆႈငိုၼ်းသႅၼ် ၼႆၶႃႈဝႃႈၼႆ။ 6699 ၼႆႉ ၵွပ်ႈသင်ၶႃႈ ဢၼ်ၼႆႉ ႁူင်လမ်ႇလူင်းၶႃႈလႃႈ။ ႁူင်လမ်ႇလူင်းၼႆႉ ပွင်ႇဝႃႈမၼ်းၼွၼ်းလပ်းၶႃႈဝႃႈ ၼႃႇ။ ၼွၼ်းလပ်းဝႃႈမီးၵူႈၼႆႉ ပွင်ႇဝႃႈ ၸၢတ်ႈၼႆႉ ၼႆႉ ၼႃႇ ၸၢတ်ႈၼႆႉ ၵိၼ်သဵင်ႈလႄႈ လူင်းသမ်ႉမီးၵူႈၼႆႉ ၸၢတ်ႈၼႆႉၼႆႉ မၼ်းဝႃႈ ၵိၼ်ယဝ်ႉဢမ်ႇသဵင်ႈ ၵိၼ်ယဝ်ႉဢမ်ႇဝၢႆးၶႃႈဝႃႈ။ ၼွၼ်းလပ်းၵေႃႈယင်း ဢၼ်လႆႈငိုၼ်းမိုၼ်ႇ ဢၼ်ဝႃႈၼၼ်ႉၼႃႇ မီးၵူႈၶႃႈ မၼ်းမီးၵူႈမီးၵိမ်း ၼႆၼႃႇၶႃႈၼေႃႈ။ ၼၼ်ႉပွင်ႇဝႃႈ သိၼ်းသႄႈၼႆႉ ယူႇတီႈလႂ်ၵေႃႈ တိုၼ်းတေမီးၵူၼ်းၶဝ်ႈႁၼ်တင်းၼမ် ၼႆၶႃႈၼေႃႈ။ ၵမ်းၼႆႉ 99 သမ်ႉ ႁူင်ပၵ်းၶိုၼ်ႈၵၼ်ၼႆႉ ႁူင်ပၵ်းၶိုၼ်ႈၼႆႉ ပွင်ႇဝႃႈသင်ၶႃႈ ၼႃႇ ႁဝ်းသိၼ်းသႄႈႁဵတ်းၼႆၶႃႈ။ 66 ပဵၼ်ၸိူင်ႉႁိုဝ် ၼႃႇ 66 66 ၵူႈၼႆႉၼႃႇ 66 ၵူႈၼႆႉ ပဵၼ်ၸိူင်ႉၼႆၶႃႈ။ 66 ၼႆႉ ၼႃႇ ဢၼ်ပဵၼ် 66 ၼႆႉ ပဵၼ်ၼႆၶႃႈ။ ႁူင်လမ်ႇလူင်းၼႆႉ ပိူၼ်ႈႁွင်ႉၼွၼ်းလပ်းၶႃႈဝႃႈၼႆ။ ဢၼ် 99 ၶွင်သိၼ်းသႄႈၼႆႉလူး ဢၼ်ၼႆႉ 66 99 ၶွင်သိၼ်းသႄႈပဵၼ်ၼႆၶႃႈ။ 99 99 ၶွင်သိၼ်းသႄႈပဵၼ်ၸိူင်ႉၼႆၶႃႈ။ သိၼ်းသႄႈ မႃးသပ်းလႅင်းမၢႆၽူင်းသိၼ်းသႄႈၶႃႈၵႃႈ။ 065 ႁၢင်ႁိူင်းလီယဝ်ႉၼႃႇ ၼႃႇ ႁႃႈတူဝ်ၼႆႉ ပဵၼ်ၼင်ႇၵၢဝ်းၵႃတဝ်ႇ ၵၢဝ်းၵႃၸၢင်ႉ လူင်ၼမ်ပၵ်းပၼ်လီၼႃႇ ၼႃႇ။ 6699 66 မိူၼ်ၵူၼ်းၼွၼ်းလပ်းၼႆၶႃႈဝႃႈ၊ ၼွၼ်းလပ်းၵေႃႈလႆႈငိုၼ်းမိုၼ်ႇၼႆၶႃႈဝႃႈ။ 99 ႁူင်ပၵ်းၶိုၼ်ႈၼႆႉ ဢၼ်ၼႆႉ ႁူင်လမ်ႇလူင်းၼႆႉ ၼွၼ်းလပ်း ႁူင်ပၵ်းၶိုၼ်ႈၼႆႉ တိုၼ်ႇသမ်ႉတေလႆႈငိုၼ်းသႅၼ်ၼႆၶႃႈဝႃႈ ၼႃႇ။ 3 ၼႆႉ မိူၼ်ၸိူင်ႉႁိုဝ်ၶႃႈ၊ 3 ၼႆႉ တူၺ်းၶႃႈ မိူၼ်ၽႃႇမိုဝ်းဝႆႉၶႃႈၼႆႉ၊ ပႅင်မိုဝ်းတေလႆႈငိုၼ်းလၢၼ်ႉၼႆၶႃႈဝႃႈ။ ပေႃးၼၼ် မၢႆၽူင်းသိၼ်းသႄႈ ပဵၼ်ၸိူင်ႉႁိုဝ်ၶႃႈ၊ လပ်းလႆႈငိုၼ်းမိုၼ်ႇ တိုၼ်ႇလႆႈငိုၼ်းသႅၼ် ပႅင်မိုဝ်းၵေႃႈလႆႈငိုၼ်းလၢၼ်ႉ။ ပႅင်မိုဝ်းလၢႆၶွၼ်ၶႃႈ၊ သၢမ်သွင်တူဝ် မိုဝ်းသွင်ၶွၼ် ၼႃႇ။ ပေႃးၼၼ်ၼႆ ပဵၼ်ၸိူင်ႉႁိုဝ်၊ ၼွၼ်းလပ်းလႆႈငိုၼ်းမိုၼ်ႇ တိုၼ်ႇလႆႈငိုၼ်းသႅၼ် ပႅင်မိုဝ်းသွင်ၶွၼ်ၵေႃႈလႆႈငိုၼ်းလၢၼ်ႉ ၼႆၶႃႈဝႃႈ။ ဢၼ်ၼႆႉ မၢႆၽူင်းသိၼ်းသႄႈၶႃႈၵႃႈ။ ဢၼ်ၼၼ်ႉ ၶႂ်ႈၼႄတႄႉ 99 တူဝ်ၼႆႉဢႃႈ ၼႆႉ 99 သလႃႇပေႇတၢင်ႇ ၸွင်ႇၼၼ်ၼေႃႈ။ ၼႆႉ မၢႆၽူင်းသိၼ်းသႄႈ ပဵၼ်ၸိူင်ႉၼႆ ၼႃႇ။ သူၸဝ်ႈ ၸႂ်ႉႁိုဝ်မႅၼ်ႈၸွမ်းၼႃႈၵၢၼ် ယဝ်ႉၵေႃႈ မႃးၶိုၼ်ႈယႂ်ႇၸွမ်းၵၼ်ၶႃႈ။ ပေႃးၽႂ်ပဵၼ်မုၼ်ၸဝ်ႈ ႁႂ်ႈၸႂ်ႉၸွမ်းဢၼ်ၼႆႉၶႃႈ ၼႃႇ။ ဢမ်ႇဝႃႈတေပဵၼ် 4554 555 99 599 ၼႃႇ 1551။ ယဝ်ႉၵေႃႈ ပေႃးၽႂ်ၶႂ်ႈလႆႈမၢႆၽူင်း ဢၼ်မႅၼ်ႈၸွမ်းၼႃႈၵၢၼ်သူၸဝ်ႈ လပ်းလႆႈငိုၼ်းမိုၼ်ႇ တိုၼ်ႇလႆႈငိုၼ်းသႅၼ် ပႅင်မိုဝ်းသွင်ၶွၼ် လႆႈငိုၼ်းလၢၼ်ႉ ပေႃးသူၶႂ်ႈလႆႈမၢႆၽူင်း သူၸဝ်ႈၶႂ်ႈလႆႈမၢႆၽူင်း ဢၼ်လီၵူႈတူဝ် မိူၼ်ၼင်ႇမၢႆၽူင်းသိၼ်းသႄႈ ယဝ်ႉၵေႃႈ သပ်းလႅင်းလႆႈတီႈပွင်ႇၼႆႉ မိူၼ်သိၼ်းသႄႈ တိုၼ်းသပ်းလႅင်းမၢႆၽူင်းသိၼ်းသႄႈၼႆႉၼႃႇ ႁူႉၵူႈတူဝ်တီႈပွင်ႇမၼ်း ႁူႉတီႈၵႂႃႇတီႈမႃးမၼ်း လီၵူႈတူဝ် မႅၼ်ႈၸွမ်းၼႃႈၵၢၼ်သူၸဝ်ႈထႅင်ႈ။ သိုဝ်ႉတီႈသိၼ်းသႄႈၵႃႈလႄႈ သိၼ်းသႄႈတေလိူၵ်ႈႁႂ်ႈမၼ်းမႅၼ်ႈၵူႈတူဝ် ယဝ်ႉၵေႃႈ မႅၼ်ႈၸွမ်းၼႃႈၵၢၼ်သူၸဝ်ႈထႅင်ႈ။ လမ်ႇလွင်ႈၼႆႉ ပိူၼ်ႈၼၼ်ႉ သိၼ်းသႄႈတေသပ်းလႅင်းလႆႈဝႃႈ တီႈပွင်ႇပဵၼ်ၸိူင်ႉႁိုဝ် မိူၼ် 66 ၼွၼ်းလပ်းလႆႈငိုၼ်းမိုၼ်ႇ 99 တိုၼ်ႇလႆႈငိုၼ်းသႅၼ် 363 ပႅင်မိုဝ်းသွင်ၶွၼ် လႆႈငိုၼ်းလၢၼ်ႉ ၸိူင်ႉၼႆၶႃႈၼေႃႈ။ ဢဝ်လႃႈၶႃႈ မၢႆၽူင်းၼႆႉ ပူၼ်ႉၵႂႃႇဢဝ်ၶႃႈ တူၺ်းၼႃႈ 99 မႅၼ်ႈၸွမ်းၼႃႈၵၢၼ် သလႃႇပေႇတၢင်ႇ ၼႃႈ။ ၵမ်းၼႆႉ ၵႂၢမ်းထၢမ်ပဵၼ်ၶေႃႈထီႉ 8 ၶႃႈ မိူဝ်ႈပီႈၼွင်ႉၶဝ်ၶႃႈ။ ၵႂၢမ်းထၢမ်ၶေႃႈထီႉ 8 ၼႆႉ ထၢမ်ဝႃႈ ၽၢႆႇဢၼ်ပဵၼ်သြႃႇသမႃးပိူၼ်ႈ ၽၢႆႇမေႃသွၼ်ၶဝ် ၸိူဝ်းၼၼ်ႉ သမ်ႉလူဝ်ႇလႆႈၸႂ်ႉတူဝ်ၼပ်ႉသင်ၶႃႈ ဢၼ်မႅၼ်ႈၸွမ်းၼင်ႇၼႃႈၵၢၼ်ၶဝ်ၸဝ်ႈၶႃႈ။ ပေႃးၽႂ်လီဢဵတ်းလူသိၼ်းသႄၵေႃႈ သိုဝ်ႉၵမ်တႅမ်ႈၸိူင်ႉၼႆ မႃးသၼပ်ႉသၼုၼ်လၢႆးၵၢၼ်သိၼ်းသႄၼႃႇ တင်းၸႄႈပလုၵ်ႉတူဝ်ၼႆႉၼႆႉ မႃးသၼပ်ႉသၼုၼ်လၢႆးၵၢၼ်သိၼ်းသႄ တေလႆႈၶဵၼ်ၼႄသူၸဝ်ႈၼၼ်ႉလႆႈၶႃႈၼႃႇ။ တေသဵင်ႈဢႃႈ ၵေႃႈ ၼႃႇ ပေႃးသူၸဝ်ႈၼႃႇႁႃႉ ၼႃႇ ပိုတ်ႇပၢင်သွၼ်သင်ၵေႃႈလီၼႃႇႁႃႉ သူၸဝ်ႈပဵၼ်သြႃႇ ပဵၼ်ၶူးသွၼ် ပဵၼ်မေႃသွၼ်ၼႃႇႁႃႉ ပဵၼ်ၶူးဝႃးဢႃႇၸၢၼ်ႇပိူၼ်ႈၼႆ ပေႃးၶႂ်ႈႁႂ်ႈၼႃႈၵၢၼ်သူၸဝ်ႈႁဵတ်းၼၼ်ႉ ၶိုၼ်ႈယႂ်ႇမႂ်ႇသုင် ႁၼ်ၼမ်ႉတွၼ်းၽွၼ်းလီမၼ်းၼႆၸိုင် ၼႃႇႁႃႉ သူၸဝ်ႈၸႂ်ႉမၢႆၽူင်းဢၼ်ၼႆႉၶႃႈလႄႈ 14411551 45545559 လႄႈၵေႃႈ 95။ ပေႃးၼႂ်းမၢႆၽူင်းသူၸဝ်ႈမီးတူဝ်ၼပ်ႉၸွမ်းၼႆၸိုင်ၼႃႇ ၼႃႈၵၢၼ်သူၸဝ်ႈႁဵတ်းပဵၼ်ၶူးမေႃသွၼ်ၼၼ်ႉ ႁဝ်းတိုၵ်ႉဝႃႈႁၼ်ၼမ်ႉတွၼ်းၽွၼ်းလီယဝ်ႉၵေႃႈ ၶိုၼ်ႈယႂ်ႇမႂ်ႇသုင်ယူႇယဝ်ႉ ဢမ်ႇႁၢင်ႉၼႆၼႆၶႃႈၼေႃႈ။ မီးၸိူင်ႉၼႆၼႆၶႃႈ ၶူးမိူင်းလီၶႃႈ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉ 9 ၶႃႈ ၵမ်းၼႆႉၼေႃႈၶႃႈ ထၢမ်ဝႃႈ ၽၢႆႇၵူတ်ႇၸႅတ်ႈ ၽၢႆႇထတ်းသၢင် ၽၢႆႇတဵၵ်းပၼ်ႇပိင်ႇၺႃႇသိၼ်ႇၶဝ် ၵူၼ်းတႆးႁွင်ႉဝႃႈ ၽၢႆႇပၢႆးသၢႆးၼၼ်ႉၼေႃႈ ၶဝ်ၸဝ်ႈၸိူဝ်းၼၼ်ႉ လူဝ်ႇၸႂ်ႉတူဝ်ၼပ်ႉသင်ၶႃႈ ႁႂ်ႈမႅၼ်ႈၸွမ်းၼင်ႇလၢၵ်ႈၼႃႈၵၢၼ်ၶဝ်ၸဝ်ႈၶႃႈ။ ပေႃးသူၸဝ်ႈပဵၼ်တဵၵ်းပၼ်ႇပိင်ႇၺႃႇသိၼ်ႇ တဵၵ်းပၼ်ႇပိင်ႇၺႃႇသိၼ်ႇဝႃႈၼႆ ၽၢႆႇဢၼ်ဢမ်ႇယုမ်ႇသင်ငၢႆႈငၢႆႈၼၼ်ႉၼႃႇ တူဝ်ထုပ်ႉ တႃႁၼ် ႁူယိၼ်း လႆႈတိူဝ်ႉ ၵူတ်ႇၸႅတ်ႈယဝ်ႉၼႆ ႁူႉယဝ်ႉၼႆ ၸွင်ႇယုမ်ႇၸွမ်းၼၼ်ႉၼႃႇ။ ၽၢႆႇတဵၵ်းပၼ်ႇပိင်ႇၺႃႇသိၼ်ႇၶဝ် ၶဝ်ၶဵၼ်ဝႆႉၵႅပ်ႈၵႅပ်ႈဝႃႈ ၽၢႆႇၵူတ်ႇၸႅတ်ႈၶဝ်ၸွမ်းၼၼ်ႉၼႃႇ။ ပေႃးၶႂ်ႈၼႃႈၵၢၼ်သူၸဝ်ႈႁဵတ်းၼၼ်ႉ မၼ်းၶိုၼ်ႈယႂ်ႇမႂ်ႇသုင်လႆႈ။ ၼႂ်းမၢႆၽူင်းသူၸဝ်ႈ ႁႂ်ႈမီးတူဝ်ၼပ်ႉၸွမ်းၼႆၶႃႈလႄႈ ၼႃႇ။ 14411551 45544994 ယဝ်ႉၵေႃႈ 59 95 ဢၼ်ၼၼ်ႉၵေႃႈ 99။ ပေႃးဝႃႈမီးတူဝ်ၼပ်ႉၸွမ်းၼႆၼႆ ၸိုင်ၼႃႈၵၢၼ်သူၸဝ်ႈႁဵတ်းၼၼ်ႉ ႁူႉဝႃႈတိုၼ်းၶိုၼ်ႈယႂ်ႇမႂ်ႇသုင် ႁၼ်ၼမ်ႉတွၼ်းၽွၼ်းလီမၼ်း ဢမ်ႇၽၢင်ႉယဝ်ႉၶႃႈ။ မီးၸိူင်ႉၼၼ်ၼႆၶႃႈ ၶူးမိူင်းလီၶႃႈ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉ 10 ၶႃႈ။ ၵမ်းလိုၼ်းသုတ်းယဝ်ႉၶႃႈ ပေႃႈမႄႈပီႈၼွင်ႉၶဝ် ဝၼ်းမိူဝ်ႈၼႆႉ မီး 10 ၶေႃႈၶႃႈ ႁဝ်းၶႃႈႁၢင်ႈႁႅၼ်းဝႆႉ မိူၼ်ၼင်ႇ CEO ၼႃႇ CEO ၶဝ် ၼၵ်ႉပေႃးရိႁၢၼ် ၼၵ်ႉဝၢင်းၽႅၼ် ၵူၼ်းဢၼ်ၸႂ်ႉဢွၵ်းဢေႃ ၸႂ်ႉပၢႆးဝူၼ်ႉၼမ်ၼမ် ၵႂၢမ်းတႆးႁဝ်းဝႃႈ ႁႂ်ႈဝၢင်းၽႅၼ်ၼႆႉ ဝၢင်းၽႅၼ်ဝႆႉၼၼ်ႉၵႃႈၼေႃႈ၊ ဝၢင်းၽႅၼ်တေႁဵတ်းၸိူင်ႉၼႆၸိူင်ႉၼႆၼႆၼၼ်ႉၼႃႇ၊ ဝၢင်းပိူင်ဝႆႉ ၶျႃးပိူင်ဝႆႉ ၸိူင်ႉၼၼ်ၶႃႈ။ ဢၼ်ၸႂ်ႉဢွၵ်းဢေႃၼမ်ၼမ်ၶဝ်ၼၼ်ႉ ၵူၼ်းတီႈၸႂ်ႉဢွၵ်းဢေႃၼမ် ၵူၼ်းတီႈမီးပၢႆးဝူၼ်ႉဢွၵ်းဢေႃၼမ်ၼမ် ဢၼ်လူဝ်ႇၸႂ်ႉၼမ်ၼမ်ၼႃႇ ၵေႃႈတၢင်းထႆးပိူၼ်ႈဝႃႈ ၼၵ်ႉပေႃးရိႁၢၼ်။ ၵူၼ်းၸိူဝ်းၼၼ်ႉၼၼ်ႉ ၶဝ်လူဝ်ႇၸႂ်ႉတူဝ်ၼပ်ႉသင်ၶႃႈ ႁႂ်ႈမႅၼ်ႈၸွမ်းၼင်ႇၼႃႈၵၢၼ်ၶဝ်ၸဝ်ႈၶႃႈ။ ၼႃႇ ပေႃးသူၸဝ်ႈပဵၼ်ၽူႈယၢင်ႇၶႃႈ တမ်းဝၢင်းၽႅၼ်ၵၢၼ် ဝၢင်းၽႅၼ်ၵၢၼ်မိူၼ်ၼင်ႇဝႃႈ ႁဝ်းတေ ၶွမ်ႇပၼီႇႁဝ်းၼႆႉ 5 ပီႁိုင် မီးၶိုၼ်ႈယႂ်ႇမႃးၵႃႈၼႆႉ 10 ပီႁိုင် မီးမႃးၸိူင်ႉၼႆ ၵူၼ်းဝၢၼ်ႈၵူၼ်းမိူင်းႁဝ်း 5 ပီႁိုင် လႆႈႁူႉလွင်ႈၼႆႉ 10 ပီႁိုင် ၶဝ်ဢွင်ႇမဵင်ႇၸိူင်ႉၼႆ ၵူႈမဵဝ်းမဵဝ်းၶႃႈ။ ဢၼ်ပိူၼ်ႈႁွင်ႉ ၽၢႆႇဢၼ်ဢွၵ်ႇဢွၵ်းဢေႃ ဢၼ်ၶဝ် ပိူၼ်ႈႁွင်ႉ ၽူႈပေႃႇရိႁၢၼ် ၽၢႆႇဝၢင်းၽႅၼ် ၽၢႆႇဝၢင်းတိုဝ်ႉတၢင်း ၽၢႆႇဝၢင်းပၵ်းပိူင်တင်းသဵင်ႈၼေႃႈ ပိူၼ်ႈႁွင်ႉဝႃႈ တမ်းဝၢင်းၽႅၼ်ၵၢၼ်တင်းသဵင်ႈ။ ပေႃးႁႂ်ႈၼႃႈၵၢၼ်သူၸဝ်ႈႁဵတ်းၼၼ်ႉ ဝူၼ်ႉၼၼ်ႉ ဢွင်ႇမဵင်ႇမိူၼ်ၼင်ႇဢူၵ်းၼင်ႇၸႂ်သူၸဝ်ႈၼႃႇႁႃႉ မိူၼ်ၼင်ႇတၢင်းထၢင်ႇၵၢင်ၸႂ်ၼႂ်းၶေႃးသူၸဝ်ႈ ဝူၼ်ႉဝႆႉဝၢင်းဝႆႉၼႃႇ ႁႂ်ႈမၼ်းဢွင်ႇမဵင်ႇၼၼ်ႉ။ ၸႂ်ႉမၢႆၽူင်းဢၼ်မီးတူဝ်ၼပ်ႉၸွမ်းၼႆႉၶႃႈလႄႈ 14 41 15 51 16 61 56 65 ၸႂ်ႉမၢႆၽူင်းဢၼ်မီးတူဝ်ၼပ်ႉၸွမ်းၼင်ႇႁဝ်းၶႃႈၸႅၵ်ႇဝႆႉပၼ်ၼႆႉၶႃႈ။ ယဝ်ႉၵေႃႈ ၼႃႈၵၢၼ်သူၸဝ်ႈၼၼ်ႉ တေဢွင်ႇမဵင်ႇမိူၼ်ၼင်ႇဢူၵ်းၼင်ႇၸႂ် မႅၼ်ႈၸွမ်းၼႃႈၵၢၼ်ဢၼ်သူၸဝ်ႈႁဵတ်းၼၼ်ႉၶႃႈ။ ဢဝ်လႃႈၶႃႈ ဢၼ်ၼႆႉၼႃႇ ၸိုဝ်ႈဝႃႈ လၢႆးၵၢၼ်သိၼ်သႄၼႆၶႃႈၼေႃႈ။ လၢႆးၵၢၼ်သိၼ်သႄၼႆႉၼႃႇႁႃႉ ၼႆႉၸိုဝ်ႈဝႃႈ လၢႆးၵၢၼ်သိၼ်သႄၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉၼႃႇ 12 10 လိူၼ် ပီ 2562 ၼႃႇ ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ ၶၢဝ်းယၢမ်း 8 မူင်းၵၢင်ၶိုၼ်းၶႃႈၼေႃႈ ၵူႈၶိုၼ်း ၵူႈၶိုၼ်းၶႃႈ။ ထၢမ်ပၼ်ႁႃၵူႈလွင်ႈလွင်ႈ ၵေႃႉထၢမ်ပဵၼ်ၶူးမိူင်းလီ ၵေႃႉတွပ်ႇပဵၼ်ႁဝ်းသိၼ်သႄၶႃႈၼေႃႈ။ တွပ်ႇၸိူဝ်းၸႅင်ႈလီ ၸိူဝ်းလႆႈၸႅင်ႈၸႅင်ႈလႅင်းလႅင်းၶႃႈၼေႃႈ။ ယဝ်ႉၵေႃႈၼႃႇ ပေႃးႁၼ်ဝႃႈမီးၽွၼ်းလီၼႆၵေႃႈ ၸွႆႈၵၼ်ၵူတ်းလၢႆႉ ၵူတ်းသျႄး ႁႂ်ႈဢူၺ်းၵေႃႉႁဝ်းလႆႈႁူႉ လႆႈထွမ်ႇငိၼ်းၸွမ်းၵၼ်ၶႃႈလႄႈၼႃႇ။ ဢဝ်လႃႈ ပေႃးပႃးၸႂ်ထၢမ်လွင်ႈႁူင်းၸုၺ်ႉၼႃႇ ၶႂ်ႈၵႂႃႇၸတ်းႁူင်းၸုၺ်ႉတီႈသႅင်ႇၶၢႆၶူဝ်း ႁႂ်ႈၵႃႉၶၢႆလီ ႁႂ်ႈၵူၼ်းၶဝ်ႈမႃးသိုဝ်ႉၼမ်ၼမ် ၵႂႃႇၸတ်းႁူင်းၸုၺ်ႉတီႈႁေႃတီႈႁိူၼ်း ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၼႃႈၵၢၼ်သူၸဝ်ႈ ႁဵတ်းသၢင်ႈၵူၼ်းၼႂ်းႁေႃၼႂ်းႁိူၼ်းၵေႃႈ ပေႃးၵတ်းယဵၼ်။ ဢမ်ႇၼၼ်ၵေႃႈ ပႃးၸႂ်တူၺ်းပေႇတၢင်ႇၵႃႇလႃး ၽႆးတႃတိပ်း ဢမ်ႇတွင်းဝၼ်းလိူၼ်ပီၵိူတ်ႇၸွမ်းၼၼ်ႉ တူၺ်းလႆႈၶႃႈ။ ပႃးဝႃႇသၼႃႇ သူၼ်ၸႂ်ၶႂ်ႈႁူႉဝႃႈ တူဝ်ၸဝ်ႈၵဝ်ႇ ထုၵ်ႇလီႁဵတ်းၵိၼ်ၼႃႈၵၢၼ်ႁၢင်ႈၼႂ်းၸၢတ်ႈပၢၼ်ၼႆႉလႄႈ ပေႃးမီးၶႃႈမိူၼ်ပိူၼ်ႈၼႃႇ တူၺ်းပေႇတၢင်ႇၵႃႇလႃး ႁႃထၢတ်ႈၵပ်းသိုပ်ႇမႃးလႆႈၶႃႈ။ ဢမ်ႇၼၼ်ၵေႃႈ ၶႂ်ႈတူၺ်းမၢႆၽူင်း ၶႂ်ႈသိုဝ်ႉမၢႆၽူင်း ဢၼ်မၼ်းမႅၼ်ႈၵူႈတူဝ် လီၵူႈတူဝ် ယဝ်ႉၵေႃႈ မႅၼ်ႈၸွမ်းၼင်ႇၼႃႈ ဢလူဝ်ႇသူၸဝ်ႈ မႅၼ်ႈၸွမ်းၼင်ႇၼႃႈၵၢၼ်သူၸဝ်ႈႁဵတ်းၼၼ်ႉၼႃႇ ၵေႃႈ ၵပ်းသိုပ်ႇသိၼ်သႄလႄႈၶႃႈ မၢႆၽူင်း 065 ၼႃႇ 669 9363 ၶႃႈ။ 065 669 9363 ၶႃႈၼေႃႈ။ ထွမ်ႇလီလီၶႃႈ မၢႆၽူင်းသိၼ်သႄ 065 669 9363 ၼႃႇ။ လၢႆး ID သိၼ်သႄၵေႃႈ တေပဵၼ် 168FS F Facebook S Samsung ၼႆၶႃႈၼေႃႈ 88 ၼႃႇ။ ၼႆႉ ပေႃးဝႃႈ လၢႆး ID သိၼ်သႄ မီးယၢင်ႇ ပဵၼ်ၸိူဝ်း မီးတူဝ်သင်လၢႆလၢႆၼႆႉ 168FS 88။ မၢႆၽူင်းသိၼ်သႄၵေႃႈ ၼႆႉဢေႃႈၶႃႈ။ ၼႆႉ မၢႆၽူင်းသိၼ်သႄ 065 669 9363 ၼႃႇ။ မၢႆၽူင်းသိၼ်သႄ 065 669 9363 သိၼ်သႄၼႃႈယုမ်ႉဝႆႉၸိူင်ႉၼႆၶႃႈ။ ၵူၺ်းၵႃႈ ၵၢင်လဵမ်ႈလဵဝ်ၸိူင်ႉၼႆၵေႃႈၶႃႈ။ ဢၼ်ၼႆႉ ၼႅတ်ႈၶဵၼ် လၢႆး ID သိၼ်သႄၼႆႉ 168FS 88 168FS 88 ၸိူင်ႉၼႆၶႃႈၼေႃႈ။ ဢဝ်လႃႈၶႃႈ ပေႃးဝႃႈၼႃႇ ထၢမ်ဝႃႈ သိၼ်သႄယူႇတီႈလႂ်၊ သိၼ်သႄယူႇၵဵင်းမႆႇၶႃႈ။ ယူႇတီႈလႂ်၊ ယူႇလင်ဝတ်ႉပႃႇပဝ်ႇၶႃႈ။ သုၵ်ႉသၵ်ႉၵူႈမိူဝ်ႈလႄႈ ယူႇလင်ဝတ်ႉပႃႇပဝ်ႇၶႃႈၼႃႇ။ ယဝ်ႉၵေႃႈ ပေႃးထၢမ်ဝႃႈ သိၼ်သႄယူႇတီႈလႂ် လင်ဝတ်ႉပႃႇပဝ်ႇ တတ်းသိုဝ်ႈလႂ်ၼႆ ၸိုဝ်ႈဝႃႈ ၸုမ်းၸူၼ်းမူႇဝၢၼ်ႈ ဢုၼ်ႇဢႃးလီးၶႃႈ။ တူင်ႇၶၢမ်ႈသွႆး 7 ၶႃႈၼေႃႈ၊ ႁွင်ႈသီၶဵဝ်ၶဵဝ်ၶႃႈ။ ပေႃးသိၼ်သႄယူႇၼႆ တေပိုတ်ႇၾႆးသီသွမ်ႇသွမ်ႇၽႃႉၽႃႉဝႆႉၼႃႈႁွင်ႈၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ ၼႃႇႁႃႉ ၼႃႇႁႃႉ တေလၢတ်ႈလင် ပေႃးလိုမ်းမွင်လႄႈ ဢဝ်လႃႈ မႃးႁႃငၢႆႈယူႇၼႃႇၶႃႈ။ မႃးႁႃငၢႆႈယူႇၶႃႈ မႃးႁႃငၢႆႈယူႇၶႃႈ။ တၢင်းလင်ဝတ်ႉပႃႇပဝ်ႇ။ ပေႃးၼၼ်ၵေႃႈ သိၼ်သႄႁဵတ်းၵၢၼ်လၢႆမူင်းၼႆ သိၼ်သႄၵေႃႈ ပိုတ်ႇဢွပ်ႉၾိတ်ႉၼႃႇလီႇ 10 မူင်းမိူဝ်ႈၸဝ်ႉၼႃႇႁႃႉ၊ 10 မူင်းမိူဝ်ႈၸဝ်ႉ တေႃႇထိုင် 6 မူင်းပၢႆလႃႈၶႃႈ။ ၼႃႇလီႇ 8 မူင်းၵေႃႈ မႃးထၢႆႇထွတ်ႈသူတ်း။ ၵူၺ်းမိူဝ်ႈၽုၵ်ႈၼႆႉ ဝၼ်းဢွၵ်ႇဝႃႇ တေယၢင်ႈဝႆႉၶိုၼ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ဝၢႆးသေ မိူဝ်ႈၽုၵ်ႈၵေႃႈၼႆႉၵေႃႈ မႃးထူပ်းၵၼ်လႆႈထႅင်ႈၶႃႈၼေႃႈႁႃႉ။ ဢွၼ်ၵၼ်မႃးပိုတ်ႇထွမ်ႇယိၼ်းလႆႈၶႃႈၼေႃႈ။ ဢဝ်လႃႈ သိၼ်သႄၵေႃႈ ယွၼ်းမႂ်ႇသုင် ပေႃႈမႄႈပီႈၼွင်ႉၶဝ်ၵၼ်ၼႆၶႃႈ။ ယဝ်ႉၵေႃႈ ထူပ်းၵၼ်မႂ်ႇထႅင်ႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ်ၵၼ်ၼေႃႈ။ ဢၼ်ႁဝ်းၶႃႈထၢမ်ၵႂႃႇ 10 ၶေႃႈၵေႃႈ ပဵၼ်ဝႃႈမၼ်းၵိုတ်းၼမ်ၼႃႇၶႃႈ ဢၼ်တေလႆႈထၢမ်ၵူၺ်းၵႃႈ ႁဝ်းၶႃႈ တူၺ်းဝေးလႃး ၶၢဝ်းယၢမ်းမၼ်းမူတ်းၶႃႈ။ မိူဝ်ႈၽုၵ်ႈ မိူဝ်ႈႁိုဝ်းၵႂႃႇဝၼ်းၼႃႈ ႁဝ်းၶႃႈတေသိုပ်ႇသၢၼ်လၢႆးၵၢၼ်မၼ်းထႅင်ႈၶႃႈၼေႃႈ။ ထၢမ်ၵႂႃႇႁႂ်ႈလႆႈတၢင်းႁူႉၼမ် တၢင်းႁၼ်ၵႂၢင်ႈ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉၵႂႃႇ ပဵၼ်ဝၼ်းပဵၼ်ဝၼ်းၶႃႈၼေႃႈ။ လႆႈၶဝ်ႈၸႂ်ပွင်ႇၸႂ်ၵႂႃႇၸွမ်းၵၼ် ၸိူဝ်းဢၼ်ဝႃႇသၼႃႇပႃးၶႃႈၼေႃႈ။ ၸိူဝ်းဢၼ်ဝႃႇသၼႃႇပႃး မၼ်းပဵၼ်လွင်ႈယုမ်ႇယမ် လွင်ႈ ၸိူဝ်းဢၼ်ၵူၼ်းပႃးဝႃႇသၼႃႇ မိူၼ်ၸိူင်ႉႁဝ်းၶႃႈၼႆႉၶႃႈၼႃႇၼေႃႈ။ ပႃးဝႃႇသၼႃႇ ပေႃးဝႃႈပႃးဝႃႇသၼႃႇၼႆၵေႃႈ ပႂ်ႉထွမ်ႇၸွမ်းၵၼ်ၶႃႈၼေႃႈ။ ႁဝ်းၶႃႈ သၢႆၶုၼ်မိူင်းလီၵေႃႈ ယွၼ်းမွၵ်ႇလၢတ်ႈမၢႆၽူင်းႁႂ်ႈၵေႃႈ တေမႂ်ႇသုင်ပေႃႈမႄႈပီႈၼွင်ႉၶဝ်ၶႃႈ။ မၢႆၽူင်းၶႃႈၵေႃႈ ၵပ်းသိုပ်ႇတီႈ 088-789-1968 ၶႃႈ။ 088-789-1968 ၶႃႈၼေႃႈ။ 088-789-1968 ၶႃႈ။ ၵပ်းသိုပ်ႇတီႈၶႃႈ သၢႆၶုၼ်မိူင်းလီ ထၢမ်လႆႈၵူႈလွင်ႈၵူႈတၢင်းၶႃႈၼေႃႈ။ ၵေႃႈယိၼ်းလီၶႃႈ ႁူမ်ၸူမ်း ၵူႈၵေႃႉၵူႈၵူၼ်းၶႃႈ တီႈမႃးပၼ်ႁႅင်းမႃး တူၺ်းလၢႆးၵၢၼ်ႁဝ်းၶႃႈၼေႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။